မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 7 ၶႃႈၼေႃႈ။ တီႈဢၢင်ႈဢိင်ဢဝ်ၶၢဝ်ႇၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ် မႃးသပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၶႃႈၼေႃႈ။ ၶႃႈႁဝ်းၵွႆႈတွပ်ႇပၼ်တီႈလင်ၼႆ ပီႈၼွင်ႉၶဝ်မႃးထွမ်ႇၵႂႃႇၸွမ်းၵၼ်ၶႃႈၼႃႈ။ ယဝ်ႉၵေႃႈ တေဢဝ်ၶေႃႈၵႂၢမ်းဢၼ်ဝႃႈ သိုၵ်းၵူဝ်းၵၢင်ႉ တေထွၼ်ဢွၵ်ႇဝဵင်းလႃႈသဵဝ်ႈ ဢၼ်ၼႆႉၶႃႈၼႃႈ။ သင်ဝႃႈ သိုၵ်းၵူဝ်းၵၢင်ႉ ထွၼ်ဢွၵ်ႇဝဵင်းလႃႈသဵဝ်ႈယဝ်ႉၼႆ ၵမ်းၼႆႉ ၽႂ်တေပဵၼ်ၵေႃႉၶဝ်ႈၵႂႃႇတႅၼ်းၶိုၼ်းၼႆ ၶႃႈႁဝ်းတေမႃးသပ်းလႅင်းၼႄ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၶၢဝ်ႇႁူဝ်ယွႆႈႁူဝ်ယမ်ၼႆႉ ပေႃးပီႈၼွင်ႉႁဝ်းၶဝ် ဢမ်ႇထွမ်ႇတူၺ်းၶၢဝ်ႇ ၶၢဝ်ႇၸၢႆးဝၼ်းသုတ်းသုတ်း ပေႃးၼႆ ပီႈၼွင်ႉႁဝ်းၶဝ်ၵေႃႈ တေဢမ်ႇႁူႉတီႈၵႂႃႇတီႈမႃးလႄႈ တေဢမ်ႇႁူႉဝႃႈ လွင်ႈလႂ်ပဵၼ်လွင်ႈလႂ်ၼႆ ႁႂ်ႈထွမ်ႇပၼ်ၶၢဝ်ႇ ၶၢဝ်ႇၸၢႆးဝၼ်းၼၼ်ႉသုတ်းသုတ်းၼႆၶႃႈၼႃႈ။ မၢင်မဵဝ်းၼႆႉ ၶႃႈႁဝ်းတေၸၼ်ဢဝ်ဢၼ်ၼၼ်ႉမႃးသႂ်ႇဢၼ်ၼႆႉ ၸၼ်ဢဝ်ဢၼ်ၼႆႉမႃးသႂ်ႇဢၼ်ၼၼ်ႉၼႆ မၢင်တီႈၼၼ်ႉၼႆ ပီႈၼွင်ႉႁဝ်းၶဝ် တေဢမ်ႇၵႂႃႇဢဝ်လေႃးပိူၼ်ႈၼႆ သမ်ႉၵူဝ်ၼႂ်းၼႃႈတီႈၼၼ်ႉ ထူပ်းတၢင်းယၢပ်ႇၽိုတ်ႇလႄႈ ၶႃႈႁဝ်းၸၢႆးဝၼ်း ၸင်ႇလႆႈဢဝ်ၶေႃႈၵႂၢမ်းဢၼ်ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ပၼ်တၢင်းႁၼ်ထိုင်မႃးၸိူဝ်းၼၼ်ႉၽွင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးထွမ်ႇတူၺ်းၶေႃႈၵႂၢမ်း ၽူႈၶၢၼ်ပၢၵ်ႇၼႂ်းၸုမ်းၶူဝ်းၶဵဝ်ၶဝ် ဢွၵ်ႇမႃးၵႄႈတူဝ်ပၼ်ၼႂ်းမုၵ်ႉၸုမ်းၶူဝ်းၶဵဝ်ၼၼ်ႉၼႆ ၶႃႈႁဝ်းတေတွပ်ႇပၼ်တီႈလင် ၵမ်းဢိတ်းဢိတ်းၼႆၶႃႈၼေႃႈ။ လင်ၶႃးႁိူၼ်းမီးပႃးဝႆႉ 30 လင်ၼႆႉ ဢၼ်ယွမ်းႁပ်ႉဝႃႈပဵၼ်ၶူဝ်းလၢႆးတႄႉတႄႉၼၼ်ႉ မီး 16 လင်ၼႆၶႃႈ။ 16 လင်ၼၼ်ႉၼႆၸိုင် လုၵ်ႈလၢၼ်ၶဝ် ႁပ်ႉၵၢၼ်သိုဝ်ႉၼႂ်းၶူဝ်းလၢႆး ၵွပ်ႈၼၼ်ၼႆၸိုင် တႃႇ 11 ႁိူၼ်းၼႆႉၵေႃႈ ၶၢႆႉၵႂႃႇမိူဝ်ႈဝႃးယဝ်ႉၼႆၶႃႈၼေႃႈ။ ၶၢႆႉၵႂႃႇၼႂ်းၼႃႈတီႈ ၸႄႈဝဵင်းမိူင်းၵိုင် ၶၢႆႉၵႂႃႇတၢင်းၸၢၼ်းပႅတ်ႈမိူဝ်ႈဝႃးယဝ်ႉၼႆၼေႃႈ။ 11 ႁိူၼ်းတႄႉၶႃႈၼႃႈ။ ၵိုတ်းထႅင်ႈ ႁႃႈႁိူၼ်းၼၼ်ႉၶႃႈၼေႃႈ။ ၵိုတ်းထႅင်ႈႁႃႈႁိူၼ်းၼေႃႈ။ ၵေႃႈ 16 ႁိူၼ်းၼၼ်ႉၶႃႈၼေႃႈ။ ၵိုတ်းထႅင်ႈႁႃႈႁိူၼ်းၼႆႉၵေႃႈ လုၵ်ႈလၢၼ်ၶဝ်မီးၼႂ်း ပႆၵႂႃႇမိူင်းထႆးၼေႃႈ၊ ပႆၵႂႃႇမိူင်းထႆးယဝ်ႉၼႆၶႃႈၼေႃႈ။ ၸိူဝ်းၼၼ်ႉတႄႉ လုၵ်ႈလၢၼ်ၶဝ်တိုၵ်ႉမီးယူႇၼႂ်းၶူဝ်းလၢႆးၼႆႉၵေႃႈ မၢႆၶဝ်လႆႈၶၢႆႉႁိူၼ်းၶဝ်သေ ၵေႃႈယူႇတၢင်းၼႃႈတီႈၶူဝ်းလၢႆးၼႆၶႃႈ။ လွင်ႈတၢင်းပဵၼ်ၸိူင်ႉၼႆ လိုပ်ႈၶေႃးၵၼ် ထိုင်ပေႃးထိုင်ၶၼ်ႈတီႈဝႃႈ ႁႅမ်ၵၼ် ၽတ်းၵၼ် ယႃႇပေဢဝ်ၶူဝ်းလိူင်ႈသင် လိုပ်ႈၶေႃးၵၼ် တၼ်းလႆႈသင်ၼၼ်ႉၵေႃႈ ဢမ်ႇၸႂ်ႈ လႆႈပၼ်တိုဝ်ႉတၢင်းၼႆ လႄႈၵၼ်လီလီၼႃႇၼေႃႈ။ ၼႆႉၵေႃႈ ၶဝ်လႆႈၵေႃႈလႆႈတၵ်ႉ လႆႈလၵ်ႉလႆႈပၼ်ၸိူင်ႉၼင်ႇၼႆ တီႈပီႈၼွင်ႉၵူၼ်းမိူင်းႁဝ်း လႆႈပွင်ႇၸႂ်။ ယွၼ်ႉသင်ၼႆ ၵမ်ႈၽွင်ႈ ပွင်ႇၸႂ်ဝႃႈ ႁဵတ်းသင်ၼႃႇ ႁဝ်းတႆးၼင်ႇၵၼ် ယူႇၵေႃႉလႂ်ၵေႃႈလႆႈၼႆႉ ပေႃးၼၼ် တႆးၼင်ႇၵၼ် ယူႇၵေႃႉလႂ်ၵေႃႈလႆႈၸႂ်ႈ။ ပေႃးဝႃႈ တပ်ႉသိုၵ်းႁဝ်းပဵၼ်ဢၼ်လဵဝ်ၵၼ်ၼႆ ယူႇၵေႃႉလႂ်ၵေႃႈလႆႈဢေႃႈ။ ပေႃးဝႃႈ တပ်ႉသိုၵ်းႁဝ်းသမ်ႉ ပႆႇပဵၼ်ဢၼ်လဵဝ်ၵၼ်ၼၼ်ႉၶႃႈၼႃႇ။ ပေႃးယူႇတၢင်းႁွင်ႇသေ ၵေႃႈယူႇတၢင်းၸၢၼ်းၵေႃႈဢမ်ႇလႆႈၶႃႈ။ ပေႃးဝႃႈ ႁဝ်းႁဵတ်းၵၢၼ်ပၼ်တႃႇ SSA ပွတ်းႁွင်ႇ ႁဝ်းၵေႃႈယူႇၼႂ်းၼႃႈတီႈပွတ်းၸၢၼ်း မိူၼ်ၼင်ႇ ၼမ်ႉၸၢင်ၶဝ်လႄႈ လၢႆးၶႃႈၶဝ် ၼမ်ႉၸၢင်ၶဝ်ၼႆႉ တၼ်းၶိူဝ်းၼႆႉ ႁဝ်းၶႃႈယူႇဢမ်ႇလႆႈ။ ၼၼ်ႉပဵၼ်လွင်ႈတႄႉမၼ်းၶႃႈၼႃႇ။ မိူၼ်ၼင်ႇၵဝ်ၶႃႈတႄႉ မိူဝ်ႈလႂ်ၵေႃႈ မိူဝ်ႈပီ 2021 ၼႆႉ ၵဝ်ၶႃႈယူႇတၢင်းလၢႆးၶႃႈၼႆႉ ၵဝ်ၶႃႈတိုၵ်းသူၼ်းတူဝ်ၼႃႇ ယူႇၸွမ်းလွင်ႈပဵၼ်ၵၢင်မၼ်းၵူၺ်း လႄႈၸွမ်းလွင်ႈမၢၼ်ႇမႅၼ်ႈၵူၺ်း ၵဝ်ၶႃႈယူႇတၢင်းလၢႆးၶႃႈၼႆႉ ပီႈၼွင်ႉၶူဝ်းလၢႆး ဢၼ်ပေႃးၵႃႉၶဝ် သမ်ႉပေႃးတေမႃးဢဝ်တၢႆၵဝ်ၶႃႈ။ ၼႆၶႃႈၼႃႇ လႆႈလွင်ႈတူဝ်ထူပ်းၶႃႈၼႃႇ လွင်ႈတူဝ်ထူပ်း ၵဝ်ၶႃႈယူႇသီႇသႅင်ႇ ဝၢၼ်ႈၵိူတ်ႇမိူင်းၼွၼ်း ၵဝ်ၶႃႈၵေႃႈ ယူႇဢမ်ႇလႆႈ ယွၼ်ႉသင်လႃႇ ၸုမ်းၶူဝ်းလၢႆးၼႆႉၶႃႈ တင်းၸဝ်ႈသြႃႇဝၼ်းႁေၼႆႉၶႃႈ ၼေႃႈ ႁႃလွၵ်းလၢႆး တႃႇတေမႃးသိမ်းသူၼ်ၶႃႈ မႃးသိမ်းၼႃးၶႃႈ ႁႃလွၵ်းလၢႆး ႁႃတၢင်းၽိတ်းၶႃႈ ၵူႈၵူႈတၢင်း ၶႃႈယူႇဢမ်ႇလႆႈၶႃႈ ထိုင်တီႈပေႃးလႆႈပၢႆႈမႃးယူႇတၢင်းလၢႆးၶႃႈ ယူႇလၢႆးၶႃႈ ၶဝ်ဝႃႈၶႃႈယူႇလၢႆးၶႃႈၵေႃႈ ၶႃႈယူႇလၢႆးၶႃႈၵေႃႈ တၼ်းလႆႈယူႇလႆႈ 5-6 လိူၼ်ဝႆႉ ၶဝ်ၵႅမ်ၵွႆၸဝ်ႈၶႃႈ။ ၼႆၶႃႈၼႃႇ ၵွပ်ႈၼၼ်ၼႃႇ မၼ်းပဵၼ်ထမ်ႇမတႃႇၶႃႈ ပေႃးဝႃႈသိုၵ်းတႆးပႆႇပဵၼ်ဢၼ်လဵဝ်ၵၼ်ၼၼ်ႉ ၵေႃႉၼိုင်ႈပဵၼ်ၸႂ်ပွတ်းႁွင်ႇ ၵေႃႈယူႇၼႂ်းတီႈပွတ်းၸၢၼ်းၵေႃႈဢမ်ႇလႆႈ၊ ၵေႃႉၼိုင်ႈယူႇပွတ်းၸၢၼ်းၼႆႉ မႃးယူႇၼႂ်းတီႈပွတ်းႁွင်ႇၵေႃႈဢမ်ႇလႆႈ။ ၵွပ်ႈသင်ၼႆ ပေႃႇလသီႇႁဝ်းၵေႃႈဢမ်ႇၸႂ်ႈဢၼ်လဵဝ်ၵၼ်၊ ပၵ်းပိူင်တပ်ႉသိုၵ်းၵေႃႈဢမ်ႇၸႂ်ႈဢၼ်လဵဝ်ၵၼ်၊ မဵၵ်ႉမၢႆၵေႃႈဢမ်ႇၸႂ်ႈဢၼ်လဵဝ်ၵၼ်၊ ယိူင်းဢၢၼ်းဝႃႈၶဝ် ၶႃႈတူၺ်းလႆႈ ဢဝ်ဢမ်ႇၸႂ်ႈဢၼ်လဵဝ်ၵၼ်။ ၵွပ်ႈသင်လႃႇ ၵွပ်ႈဝႃႈ ၸုမ်းၼိုင်ႈသမ်ႉလူင်းလၢႆးမိုဝ်း NCA၊ ၸုမ်းၼိုင်ႈသမ်ႉယူႇၸွမ်းပဵၼ်ၼႂ်း FPNCC ၼေႃႈ UNFC ၼၼ်ႉၼႃႇၼႃႇ။ ၵွပ်ႈၼၼ် ပေႃႇလသီႇႁဝ်းၵေႃႈဢမ်ႇမိူၼ်ၵၼ် ယိူင်းဢၢၼ်းႁဝ်းၵေႃႈဢမ်ႇမိူၼ်ၵၼ် ဝႃႈၼၼ်လႄႈ တွၼ်ႈတႃႇၵူၼ်းပဵၼ်ၸႂ်တၢင်းယူႇၽၢႆႇတၢင်းၼႆႉ လႆႈမၼ်းတိုၼ်းလၢႆၶႃႈ လွင်ႈၼႆႉပဵၼ်လွင်ႈမၼ်းမႅၼ်ႈၼႃႇ။ ၼႆႉမၼ်းၸႂ်ႈဝႃႈ ၶႂ်ႈသၢင်ႈလွင်ႈပၼ်ႁႃ ၶႂ်ႈသၢင်ႈလွင်ႈတႅၵ်ႇယႅၵ်ႈသေလႄႈ မၼ်းၸႂ်ႈၼႃႇ။ ၵေႃႈလႆႈမီးမႃးၵေႃႉၼိုင်ႈ ၸိုဝ်ႈဝႃႈ ဢၢႆႈဢႅင်ႇ ၸိုဝ်ႈၽဵတ်ႉမၼ်း တၢင်းၼႃႈလႄႈ ၼၢမ်းမႃးဢၢႆႈၼႃႇ တႄႉမၼ်းသႂ်ႇၶႅပ်းႁၢင်ႈၵေႃတႆးဝႆႉ။ ၶႃႈတႄႉ ၶႂ်ႈဝႃႈ ယႃႇပေဢဝ်ၶႅပ်းႁၢင်ႈၵေႃတႆးသေ မႃးႁဵတ်းၼေႃႈ။ ၵေႃတႆးၼႆႉ ၶႃႈပၼ်ႁႅင်း 100% ၼႃႇ ဝႃႈၵေႃတႆးၼႆႉ ပဵၼ်တွၼ်ႈတႃႇၼေႃႇတႅၼ်းၶိူဝ်းၶႃႈ တေႁူႉၸႅင်ႈတႃလႅင်း တွၼ်ႈတႃႇၸိူဝ်ႉၶိူဝ်းတၢင်းၼႃႈၼၼ်ႉလႄႈ ၶႃႈၸႂ်ယႂ်ႇဝႆႉ တွၼ်ႈတႃႇၸိူဝ်ႉၶိူဝ်းတၢင်းၼႃႈၼၼ်ႉ ၸႂ်ယႂ်ႇတီႈၵေႃတႆး ၼေႃႇတႅၼ်းၶိူဝ်း တီႈမီးပိင်ႇၺႃႇ တၢင်းႁူႉၽိုၼ်ႉတၼ်းပိူၼ်ႈၼၼ်ႉ ၶႃႈၸႂ်ယႂ်ႇတီႈၵေႃတႆး။ ၵွပ်ႈၼၼ် ယႃႇပေဢဝ်ၶႅပ်းႁၢင်ႈၵေႃတႆး မႃးသႂ်ႇတီႈၼႃႈၽဵတ်ႉသေ မႃးဝၢင်းၵေႃႈၶႃႈ။ ဢဝ်ၼႃႈတူဝ်ၵဝ်ႇတႄႉတႄႉ ယႃႇပေဢိင်ဢၢင်ႈမုၵ်ႉၸုမ်း ပေဢိင်ဢၢင်ႈၼႂ်းၵေႃတႆးသေ မႃးဝႃႈ ပေႃးဝႃႈၶႃႈၼႆႉ ၶႃႈႁဵတ်းၼႂ်းၵေႃတႆး ၶႃႈပဵၼ် ၼႂ်းၶႃႈလၵ်းၵၢၼ်သုၼ်ႇတူဝ် လႄႈလွင်ႈသုၼ်ႇတူဝ် ပေဢဝ်လွင်ႈၶႅပ်းႁၢင်ႈၵေႃတႆးသေ မႃးဝၢင်းၵေႃႈၶႃႈ။ ၵဝ်ၶႃႈဢမ်ႇၶႂ်ႈဝၢင်းတၢင်းၵေႃတႆး ၵေႃႈၵေႃတႆးပဵၼ်တီႈၵဝ်ၶႃႈယုၵ်ႉယွင်ႈဢၼ်ၼိုင်ႈၶႃႈၼႃႇ။ လွင်ႈပၢႆးပိင်ႇၺႃႇ ၵဝ်ၶႃႈယုၵ်ႉယွင်ႈတႄႉတႄႉၼေႃႈ။ ဢေႃႈၶႃႈ ၵမ်းၼႆႉ ၵဝ်ၶႃႈတေမႃးသပ်းလႅင်းၼႄဢိတ်းၼိုင်ႈၶႃႈၼႃႇ လွင်ႈဢၢႆႈလွႆၶေႃ လွင်ႈဢၢႆႈလွႆၶေႃၼႆႉၶႃႈၼေႃႈ။ ၵမ်းၼႆႉ မၼ်းလၢတ်ႈၸႅင်ႈလႅင်းလီၼႃႇယဝ်ႉ ၸွင်ႇႁူႉၶႃႈႁိုဝ်။ ၵမ်းၼႆႉ ပီႈၼွင်ႉပွတ်းႁွင်ႇပွတ်းၸၢၼ်းႁဝ်းၶႃႈ ဢမ်ႇၶဝ်ႈဢွၵ်ႇၵၼ်လႆႈ တေႁဵတ်းႁႂ်ႈပီႈၼွင်ႉပွတ်းႁွင်ႇပွတ်းၸၢၼ်း ပွတ်းႁွင်ႇလႄႈပွတ်းၸၢၼ်း ဢမ်ႇႁူႉၸၵ်းတေလႆႈပဵၼ်ၶဵၼ်ၵၼ်ထႅင်ႈၼႆ ၽႂ်ပဵၼ်ၵေႃႉၸႅၵ်ႇယႃႉ ၼႂ်းၵႄႈၵၢင်ၵူၼ်းမိူင်းလႄႈ တပ်ႉသိုၵ်းႁဝ်းၶႃႈ ပေႃးၼႆၸိုင် ႁဝ်းၶႃႈလႆႈႁူႉတႅတ်ႈတေႃး ႁဝ်းၶႃႈလႆႈႁူႉၸႅင်ႈလႅင်းယဝ်ႉၶႃႈ ၸွင်ႇၸႂ်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ မိူၼ်ၸိူင်ႉၼင်ႇဝႃႈ ဢၢႆႈလွႆၶေႃၼႆႉ မိူဝ်ႈဢွၼ်တၢင်း ဢၼ်မၼ်းၼႄဝႃႈ ၸုမ်း RCSS တေႁႅမ်ပႅတ်ႈတီႈလၢႆးၶႃႈၼၼ်ႉ ဢမ်ႇၸႂ်ႈၸုမ်း RCSS ၶႃႈ။ ပဵၼ်ၵူၼ်းမိူင်းလႄႈ ၽူဝ်ၼၢင်းယိင်းၵေႃႉဢၼ်မၼ်းမိူဝ်းလဵၼ်ႈမေးပိူၼ်ႈ တီႈလၢႆးၶႃႈၼၼ်ႉၶႃႈဢေႃႈ။ ဢၼ်ၵွပ်ႈပိူဝ်ႈဝႃႈ မၼ်းဢမ်ႇယူႇလႆႈမိူင်းတႆးပွတ်းၸၢၼ်း ၵွပ်ႈသင်လႄႈ ပိူၼ်ႈတေၶိုင်သိမ်းဢဝ်တီႈသူၼ်တီႈၼႃးမၼ်းၼၼ်ႉ မၼ်းဢမ်ႇမီးသင်ၶႃႈ တၢင်းမိူင်းႁဝ်း။ မၼ်းပဵၼ်ၵူၼ်းပႅတ်ႉလၢႆ ႁႃလွၵ်ႇႁႃလႅၼ် ႁႃပႅတ်ႉၵိၼ်ပိူၼ်ႈၵူၺ်းၶႃႈ ၼႂ်းမိူင်းတႆးႁဝ်းၶႃႈၼၼ်ႉၵေႃႈ ၼႃႇ။ ပေႃးၽႂ်ၶႂ်ႈႁူႉၸွမ်း လွင်ႈဢၼ်ပဵၼ်တႄႉမီးတႄႉ ၸွမ်းၼင်ႇဢၢႆႈလွႆၶေႃၼႆႉ ပေႃးၼႆၸိုင် ၶႃႈႁဝ်းတေဢွၵ်ႇမႃးသပ်းလႅင်းလႄႈ တူဝ်ႈတွပ်ႇပၼ်ၵူႈလွင်ႈလွင်ႈၶႃႈ ၼႃႇ။ ပေႃးပီႈၼွင်ႉၶဝ်ၶႂ်ႈႁူႉၼႆ မၼ်းဢမ်ႇယူႇလႆႈတင်းသီႇသႅင်ႇႁိုဝ် တင်းထုင်ႉပူင်းႁဝ်းၶႃႈၼႆႉၼႆ ၵွပ်ႈသင်ၼႆ ပွတ်းတွၼ်ႈၼႆႉ ပိူၼ်ႈဢမ်ႇလူဝ်ႇၵူၼ်းမေႃပႅတ်ႉ ပိူၼ်ႈဢမ်ႇလူဝ်ႇၵူၼ်းမေႃလႅၼ်။ ဢၼ်တီႈၵျၢမ်ႇၽဵဝ်ႈပႅတ်ႈၶေႃးမၼ်းၼၼ်ႉၵေႃႈ ပဵၼ်ပီႈၼွင်ႉၸုမ်းသိုၵ်းပဢူဝ်းၶဝ်။ ၵွပ်ႈပိူဝ်ႈၼၼ်လႄႈ ဢၼ်ပီႈၼွင်ႉၸုမ်းသိုၵ်းပဢူဝ်းၶဝ်ၼႆႉ ၶဝ်ဢမ်ႇမေႃပၼ်ပိူၼ်ႈမေႃလွၵ်ႇမေႃလႅၼ် မေႃပႅတ်ႉၵိၼ် မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ်လႄႈ ဢမ်ႇယူႇလႆႈၶႃႈ။ ဢၼ်တၢင်းသုတ်း တီႈဢၼ်မၼ်းဝႃႈ ၸဝ်ႈသြႃႇၵျွင်းႁေ လႄႈ ၸုမ်းၶူဝ်းလၢႆးၼႆႉ ၵျၢမ်ႇၽဵဝ်ႈပႅတ်ႈတီႈသူၼ်တီႈႁႆႈတီႈၼႃးမၼ်းၼၼ်ႉ မၼ်းဢမ်ႇမီးသင်သေမဵဝ်းၶႃႈ။ လွင်ႈတၢင်းၸိူဝ်းၼႆႉၼႃႇ မၼ်းလၢတ်ႈဢဝ်ၼမ်ႉႁၢင်ႈလီ မိူၼ်ၸိူင်ႉဝႃႈ ၼမ်ႉၼႆႉမၼ်းၶုၼ်ႇ မၼ်းတေဢဝ်ႁႂ်ႈမၼ်းသႂ်ၶိုၼ်းၼၼ်ႉၼႆ မၼ်းဢမ်ႇၸႂ်ႈၶႃႈ။ ပီႈၼွင်ႉၶဝ် ယုမ်ႇယမ်ႁူဝ်ပၢၵ်ႇလႆႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်မၼ်းလၢတ်ႈ ဢၼ်မၼ်းဢွၵ်ႇမႃးယူႇၸိူဝ်းၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းလၢတ်ႈလွင်ႈသိုဝ်ႈသိုဝ်ႈၵေႃႈ လၢတ်ႈလွင်ႈတႄႉတႄႉၼၼ်ႉၵေႃႈ ဢမ်ႇၶႂ်ႈဝႃႈ ဢမ်ႇၶႂ်ႈလၢတ်ႈဝႃႈ ဢၢႆႈလွႆၶေႃၼႆႉ လၢတ်ႈဝၼ်းဝၼ်းၼၼ်ႉ ဢဝ်ဢသၢၵ်ႈသႂ်ႇၸႂ်မၼ်း လွတ်ႈႁႄလႅၼ်ၵိၼ်ၶဝ်ႈၼႂ်းၸုမ်းၶူဝ်းၶဵဝ် လွၵ်ႇႁႂ်ႈၸုမ်းၶူဝ်းၶဵဝ်ၼၼ်ႉ ငိူဝ်ႈမဝ်းၵၢင်ၸွမ်း ၶေႃႈၵႂၢမ်းဢၼ်မၼ်းလၢတ်ႈ။ ၼင်ႇႁိုဝ်ဝႃႈ ပိူၼ်ႈၵူၼ်းတင်းၼမ်ၼၼ်ႉ တေႁူႉႁၼ်လႄႈ တေယုၵ်ႉယွင်ႈၸုမ်းၶူဝ်းၶဵဝ် ဢၼ်ဝႃႈၼၼ်ႉ။ ပီႈၼွင်ႉႁဝ်းၶဝ် ၼႂ်းၸုမ်းၶူဝ်းၶဵဝ် ဢၼ်တိုၵ်ႉပဵၼ်သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၼၼ်ႉ ယႃႇငိူဝ်ႈငႃႉသေ မဝ်းၸွမ်းဢၼ်မၼ်းပၼ်ႇ ၼမ်ႉသႂ်ႁႂ်ႈပဵၼ်ၼမ်ႉၶုၼ်ႇၼၼ်ႉယူႇလႃႈ။ ဢၼ်ၼႆႉ ၶႃႈႁဝ်းၶႂ်ႈပၼ်တၢင်းႁၼ်ထိုင်ၶႃႈ။ မိူၼ်ၸိူင်ႉၼင်ႇဝႃႈ ဢၼ်တီႈဝႃႈ မၼ်းၵႂႃႇၼႄးၵေႃႉၼၼ်ႉ ၵႂႃႇၼႄးၵေႃႉၼႆႉ ၵေႃႉၼႆႉပဵၼ်ၸုမ်းသိုၵ်းၶူဝ်းလၢႆး ပဵၼ်ၵူၼ်းႁၢပ်ႇၵၢၼ်ၶူဝ်းလၢႆးၼႆ ပေႃးတေဝႃႈၸိူင်ႉၼၼ် ၼႂ်းၸုမ်းၶူဝ်းၶဵဝ်ၼႆႉ ၶႃႈႁဝ်းတေလၢတ်ႈၼႄႁႄၼႃႇ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင်ၼႆႉ ဢၼ်ပဵၼ်သိုၵ်းၶူဝ်းၶဵဝ် ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်းၶဝ်လႄႈ ၸႄႈဝဵင်းလၢႆးၶႃႈၵေႃႈမီး၊ ၸႄႈဝဵင်းမိူင်းၼွင်ၵေႃႈမီး၊ သင်ဝႃႈတေၽဵဝ်ႈမူၺ်ႉၸၢဝ်းၶိူဝ်းၵၼ်လႄႈ လိုပ်ႈလမ်းပီႈၼွင်ႉၸိူဝ်ႉၶိူဝ်းၵၼ် ႁဵတ်းၼႆယူႇတိၵ်းတိၵ်း ပေႃးၼႆၸိုင် ၵဝ်ၶႃႈႁၼ်ထိုင်ဝႃႈ ၼႂ်းၸုမ်း RCSS ဢမ်ႇလူဝ်ႇလႆႈၸႂ်ႉႁႅင်းသိုၵ်းၶႃႈ။ သူၸဝ်ႈၵေႃႈလႆႈႁူႉလႆႈႁၼ် ႁိူၼ်းၶဝ်မီးတီႈလႂ်ၼႆ ၵဝ်ၶႃႈ ၵေႃႉၼိုင်ႈတေလႆႈၸီႉၼႄ ႁိူၼ်းၽူႈဢွၼ်ႁူဝ်ၸုမ်းသိုၵ်းၶူဝ်းၶဵဝ်။ ပေႃးတေဢၢၼ်းၽဵဝ်ႈမူၺ်ႉၸၢဝ်းၶိူဝ်းၵၼ်ၸိူင်ႉၼၼ် သူၸဝ်ႈၵေႃႈ လူဝ်ႇလႆႈၵဵပ်းဢဝ်ၺၢၼ်ႇပိင်ႇၺႃႇဢၼ်ၼႆႉ ၵႂႃႇၸႂ်ႉဝႆႉ တွၼ်ႈတႃႇတေႁဵတ်းႁႂ်ႈပေႃႈမႄႈပီႈၼွင်ႉၸိူဝ်ႉၶိူဝ်းၼၼ်ႉ ဢမ်ႇမႃးၵဵဝ်ႇၶွင်ႈၸိူင်ႉၼႆ တေလီၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ၽၢႆႇ RCSS ၼၼ်ႉ ဢမ်ႇလႆႈၽဵဝ်ႈမူၺ်ႉပီႈၼွင်ႉၸၢဝ်းၶိူဝ်းလႄႈ ဢမ်ႇလႆႈၺွပ်းပေႃႈမႄႈပီႈၼွင်ႉသိုၵ်းၶူဝ်းၶဵဝ်ဝႆႉသေၵေႃႉ တွၼ်ႈတႃႇဢၼ်တီႈဢၢႆႈလွႆၶေႃဢွၵ်ႇမႃးလၢတ်ႈၼႆႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢၢႆႈလွႆၶေႃဢွၵ်ႇမႃးလၢတ်ႈၼၼ်ႉ ၼႂ်းၸုမ်းၶူဝ်းၶဵဝ်ၼၼ်ႉ လၢတ်ႈဢွၵ်ႇတဵမ်ပၢၵ်ႇတဵမ်ၵမ်းဝႃႈ ပေႃးပဵၼ်ပီႈၼွင်ႉၸိူဝ်ႉၶိူဝ်းသိုၵ်းၶူဝ်းလၢႆး ဢၼ်လုၵ်ႈလၢၼ်ၶဝ်ႁၢပ်ႇဝႆႉၵၢၼ်သိုၵ်း ၼႂ်းသိုၵ်းၶူဝ်းလၢႆးၼၼ်ႉၼႆၸိုင် တိုၼ်းတေဢမ်ႇယူႇလႆႈ ၼႂ်းမုၵ်ႉၸုမ်းၶူဝ်းၶဵဝ်ဢၼ်ဝႃႈၼၼ်ႉ။ မိူင်းတႆးပွတ်းႁွင်ႇ သမ်ႉၶႂ်ႈၶဝ်ႈႁၢပ်ႇထၢမ်းၵၢၼ် မိူၼ်ၸိူင်ႉၼင်ႇပွတ်းႁွင်ႇႁဝ်းၶႃႈ မိူဝ်ႈဢွၼ်တၢင်းတီႈ ႁူးသူၼ်ႁိူဝ်ႈႁိူင်းယူႇၼၼ်ႉ ၵူၼ်းမိူင်းၶဝ်ႈႁၢပ်ႇထၢမ်းၵၢၼ်သိုၵ်း ၼႂ်းၸုမ်း RCSS ၼႆႉ လူၺ်ႈပဵၼ်သိုၵ်းၼမ်ႉၸႂ်လၢႆလၢႆ ဢမ်ႇလႆႈပဵၼ်သိုၵ်း ဢထမ်ႇမတဵၵ်းတဵင် ၵဵပ်းယွၼ်းၸိူင်ႉၼၼ်ၸိူင်ႉၼႆၼႆႉ ဢၼ်ၼႆႉၵေႃႈ လႆႈႁၼ်တႅတ်ႈတေႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ဝၢၼ်ႈမိူင်းတႆးပွတ်းႁွင်ႇႁဝ်းၶႃႈ ႁၢမ်းလႄႈ ၾႆးလႆႈမႆႈ ႁိူၼ်းလႆႈယေးယူႇၸိူဝ်းၼၼ်ႉ ၵွပ်ႈပိူဝ်ႈဝႃႈ ၼႂ်းၸုမ်းသိုၵ်းၶူဝ်းၶဵဝ်ၼႆႉ ပေႃႇလသီႇၶဝ် ဢဝ်ပေႃႇလသီႇဝႃႉ UWSA မႃးၸႂ်ႉလႄႈ ပဵၼ်လုၵ်ႈၸုမ်း FPNCC ၼႆႉ ၶဝ်ပရၵၢတ်ႇဢွၵ်ႇၵမ်းသိုဝ်ႈ။ ၵမ်းၼႆႉ ပေႃးၶဝ်ပရၵၢတ်ႇဢွၵ်ႇၵမ်းသိုဝ်ႈၼႆ ၵမ်းၼႆႉ ၸုမ်းလူင်းလၢႆးမိုဝ်း NCA ၼၼ်ႉ ဢမ်ႇၸႂ်ႈဝႃႈ မီးၸုမ်းသိုၵ်း RCSS ၸုမ်းလဵဝ်။ မိူၼ်ၸိူင်ႉၼင်ႇ ပဢူဝ်း PNO ၶဝ်ၵေႃႈ လႆႈလူင်းဝႆႉ ၸုမ်းလူင်းလၢႆးမိုဝ်း NCA။ ၵမ်းၼႆႉ သင်ဝႃႈ ၶဝ်ပွၵ်ႈၽႅဝ်ၶဝ်ႈမႃး ၼႂ်းၼႃႈတီႈသိုၵ်းပဢူဝ်းၼၼ်ႉ ပေႃးၼႆၸိုင် သိုၵ်းပဢူဝ်း ဢၼ်လႆႈလူင်းလၢႆးမိုဝ်း ၵိုတ်းတိုၵ်းၵၼ် NCA ၼၼ်ႉၵေႃႈ လူဝ်ႇလႆႈၽဵဝ်ႈပႅတ်ႈ လုၵ်ႈၸုမ်း FPNCC ဢၼ်ဝႃႉပဵၼ်ၽူႈဢွၼ်ႁူဝ်ၼၼ်ႉၶႃႈ။ FPNCC လႄႈ NCA ၼႆႉ မၼ်းပိူင်ႈၵၼ်ၸိူင်ႉႁိုဝ်လႃႇၼႆ FPNCC ၼႆႉသမ်ႉ တေယူႇပႃႈတႂ်ႈၶေႃႈၸီႉသင်ႇမၢၼ်ႈသေ တေတိုၵ်းဢဝ်မိူင်းတႆး ပွတ်းလႂ်ပွတ်းၼိုင်ႈ ႁႂ်ႈပဵၼ်ၼႃႈတီႈ ပူၵ်းပွင်ပဵၼ် ပီႇၼႄႇ ႁိုဝ် ဢမ်ႇၼၼ် မိူင်းတူဝ်ၸဝ်ႈၵဝ်ႇ ဢုပ်ႉပိူင်ႇၵူၼ်းမိူင်း ၸိူင်ႉၼၼ်ၵူၺ်း။ ၵူၺ်းၵႃႈ ဢမ်ႇလႆႈၵႂႃႇယွၼ်းဢဝ်မိူင်းမၢၼ်ႈၶႃႈၼႃႈ၊ ဢမ်ႇလႆႈၵႂႃႇယွၼ်းဢဝ်မိူင်းမၢၼ်ႈ၊ တေယွၼ်းဢဝ်မိူင်းတႆးၼႆႉ ႁႂ်ႈပဵၼ် ပီႇၼႄႇ မိူၼ်ၸိူင်ႉၼင်ႇ ဝႃႉပီႇၼႄႇ ၵူဝ်းၵၢင်ႉပီႇၼႄႇ ပလွင်ပီႇၼႄႇ ၶၢင်ပီႇၼႄႇ သိုၵ်း SSPP ပီႇၼႄႇ ၶႂ်ႈႁဵတ်းၸိူင်ႉၼႆၵူၺ်းၶႃႈ ၶဝ်ၸိူဝ်းၼႆႉ။ ၵူၺ်းၵႃႈ SSPP ပီႇၼႄႇ ဢၼ်ဝႃႈၼႆႉ ယႃႇပေၼွၼ်းၽၼ်ၶႃႈ ဢမ်ႇမီးၼႃႈ။ ပေႃးဝႃႈ ဝႃႉပီႇၼႄႇ မီးဢေႃႈ၊ သိုၵ်းၵူဝ်းၵၢင်ႉ MNDAA ပီႇၼႄႇ တေမီးလႆႈ၊ TNLA သိုၵ်းလွႆ TNLA ပီႇၼႄႇၼႆႉ တေမီးလႆႈ၊ သိုၵ်းၶၢင် KIA တေယွၼ်းဢဝ်ပီႇၼႄႇ ဢၼ်ဝႃႈၼၼ်ႉ မီးလႆႈ မီးလႆႈၶႃႈၼႃႈ။ ၵမ်းၼႆႉ ဢၼ်တေဢမ်ႇမီးလႆႈၼႆႉ တေပဵၼ်ၼႂ်းၸုမ်းၶူဝ်းၶဵဝ် SSPP ဢၼ်ၼႆႉ ဢမ်ႇမီးလႆႈၶႃႈ။ သင်ဝႃႈ ၶဝ်ၸိူဝ်းၼႆႉ လႆႈၼႃႈတီႈဢုပ်ႉပိူင်ႇၵုမ်းၵမ်ယဝ်ႉ ပေႃးၼႆၸိုင် SSPP ၼႆႉ ပိူၼ်ႈႁေႃႈၵူၼ်းၶဝ်ၶိုၼ်ႈၵႃး ပေႃးတႅၵ်ႇႁႂ်ႈထွၵ်ႇလူင်းႁူးလဝ် ႁႂ်ႈမၼ်းတဵမ်ဝႆႉ ႁႂ်ႈမၼ်းယႃႇမီးလုၵ်ႉမီးလူမ် ၼႂ်းမိူင်းတႆးၸိူင်ႉၼၼ်ၵူၺ်း။ ပီႈၼွင်ႉၶဝ် ဢမ်ႇယုမ်ႇပႂ်ႉတူၺ်းၶႃႈ ၼႂ်းၶၢဝ်းတၢင်းၼႃႈၼႆႉ ဢမ်ႇႁိုင်။ ဢၼ်ပိူၼ်ႈယွၵ်ႇလႅၼ် ဢၼ်ပိူၼ်ႈၸႂ်ႉၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ၼႂ်းၸုမ်း FPNCC ႁေ ဢၼ်ပိူၼ်ႈလွၵ်ႇၸႂ်ႉ ပိူၼ်ႈၸႂ်ႉၵိၼ်ၶဝ် လဵၼ်ႈလဵၼ်ႈယူႇၼႆႉၼႆႉ သင်ဝႃႈမိူင်းတႆးၼႆႉ မိူၼ်ၸိူင်ႉၼင်ႇဝႃႉ ဢဝ်ၶဝ်ႈမႃးထိုင် သီႇပေႃႉ ႁဝ်းဝႃႈ ဢဝ်ၶဝ်ႈမႃးထိုင်သီႇပေႃႉ ၼမ်ႉလၼ်ႈ ၼေႃႈ လႃႈသဵဝ်ႈ သီႇပေႃႉ မိူင်းယႆ ၼမ်ႉလၼ်ႈ လူင်းမႃးထိုင်မိူင်းၵိုင် လၢႆးၶႃႈ ဝႃႉၼႆႉ တေဢဝ်လူင်းမႃးမူတ်းဢႃႈ ၵမ်းၼႆႉ ပေႃးၼႆႉ ၵမ်းၼႆႉ ပေႃးဢဝ်လူင်းမႃးမူတ်းယဝ်ႉ ၵမ်းၼႆႉ မိူၼ်ၸိူင်ႉၼင်ႇ လုၵ်ႈၸုမ်း FPNCC ဢၼ်ငိူဝ်ႈယူႇၼႂ်းဝၼ်းမိူဝ်ႈၼႆႉ ပဵၼ်ၸုမ်းသိုၵ်းလႂ်ၼႃႇၼႆ ပဵၼ်ၸုမ်းသိုၵ်းၶူဝ်းၶဵဝ် SSPP။ ဢၼ်ဢဝ်ၼႂ်းမိူင်းတႆးၼႆႉ မၢၼ်ႈဢမ်ႇသေလၢႆသင်လႃႇ၊ ပေႃးဝႃႈပဵၼ်ဝႃႉၵုမ်းၵမ်ၼႆ ၵွပ်ႈပိူဝ်ႈသင်လႄႈ ဝႃႉဢမ်ႇၵူဝ်မၢၼ်ႈ မၢၼ်ႈဢမ်ႇၵူဝ်ဝႃႉ၊ မၢၼ်ႈလွမ်ၵူဝ်ဝႃႉၶႃႈ ၼႂ်းဝၼ်းမိူဝ်ႈၼႆႉ။ သင်ဝႃႈ ဝႃႉၼႆႉ လႆႈဢုပ်ႉပိူင်ႇမိူင်းတႆးၵႂႃႇ ပေႃးၼႆၸိုင် သိုၵ်းတႆးၼႆႉ ယႃႇပေဝႃႈ ၸုမ်း SSPP တေယူႇလႆႈ RCSS ၵေႃႈယူႇယၢပ်ႇၶႃႈ ၼႃႈ။ ပေႃးမိူၼ်ၸိူင်ႉၼင်ႇ ဢၢႆႈလွႆၶေႃး လဵပ်ႈႁဵၼ်းၵၢၼ်သိုၵ်းၵၢၼ်မိူင်း ဢၼ်ဝႃႈၼႆႉ မၼ်းလဵပ်ႈႁဵၼ်းၸိူင်ႉႁိုဝ်ၶႃႈ။ သမ်ႉၵႂႃႇႁူမ်ႈမိုဝ်းပိူၼ်ႈသေတႃႉ တေမႃးတိုၵ်း သမ်ႉမႃးပေႃႇလသီႇႁဝ်းမိူၼ်ၵၼ်။ လုၵ်ႈၸုမ်း FPNCC ၼႂ်းၸဵတ်းၸုမ်းၼႆႉၼႆႉ ဢၼ်ငိူဝ်ႈသေပိူၼ်ႈၼႆႉ မီးၸုမ်းၶူဝ်းၶဵဝ် SSPP ၼႆႉ ငိူဝ်ႈသေပိူၼ်ႈ ယွမ်းႁဵတ်းၶေႃႈၸီႉသင်ႇ ယွမ်းပၼ်ပိူၼ်ႈဢဝ်ၶူဝ်းလဵင်းၼၼ်ႉ ၵႂႃႇသႂ်ႇႁႂ်ႈၶဝ်ႈတိုၵ်းၶဝ်ႈယိုဝ်း ၼႃႈ။ ၶိုၼ်းယိုဝ်းတႆးတူဝ် ၶိုၼ်းယိုဝ်းၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ ၼင်ႇႁိုဝ်တေဢမ်ႇၶဝ်ႈႁူမ်ႈၵၼ်လႆႈ တေႁိုဝ် ၼင်ႇႁိုဝ်တေဢမ်ႇဢုပ်ႇၵၼ်လႆႈၼႆ သမ်ႉၸၼ်ဢဝ်ဢၢႆႈငိူဝ်ႈ လွႆၶေႃးၼႆႉ မိူဝ်းပဵၼ်ၽူႈပရၵၢတ်ႇၶၢဝ်ႇႁေ မိူၼ်ၸိူင်ႉၼင်ႇ ဢၢႆႈငိူဝ်ႈလူမ်းလူင် ဢၢႆႈသူႉၼၼ်ႉၵေႃႈ သမ်ႉ ပိူၼ်ႈႁူဝ်ဝႃႈႁဝ်းပဵင်းၵၼ် ႁူဝ်ဝႃႈႁဝ်းပဵင်းပိူၼ်ႈ ပိူၼ်ႈပဵင်းႁူဝ်ဝႃႈႁဝ်း ဢၼ်ဝႃႈၼၼ်ႉ ႁူဝ်မႂ်းပဵင်းႁူဝ်မႄႈတိၼ်ပိူၼ်ႈၵူၺ်းၶႃႈ။ ၼႂ်းဝၼ်းမိူဝ်ႈၼႆႉ တေလၢတ်ႈၼႄႁေ လွင်ႈသိုဝ်ႈမၼ်း မိူၼ်ၸိူင်ႉၼင်ႇ သိုၵ်းမိူင်းလႃးၵေႃႈ ၶဝ်ဢမ်ႇၵဵဝ်ႇၶွင်ႈ ၶဝ်ဢမ်ႇလႆႈယုင်ႈသင် ၶဝ်ဢမ်ႇယိုဝ်းၵေႃႈ ၶဝ်ပဵၼ်လုၵ်ႈၸုမ်းၵေႃႈ ပေႃးဝႃႈပိူၼ်ႈတိုၵ်းၶဝ် ပေႃးပိူၼ်ႈယွၼ်းသိုၵ်းၶဝ်ၵေႃႈ ၵႂႃႇၸွႆႈ၊ ပေႃးဢမ်ႇၵႂႃႇၵေႃႈ ပိူၼ်ႈၵေႃႈဢမ်ႇၸၢင်ႈႁိုဝ် ပေႃးဝႃႈမၼ်းမီးၼႃႈတီႈဢုပ်ႉပိူင်ႇမၢၼ်ႈတၢင်းယဝ်ႉ ၼႂ်းၼႃႈတီႈမၼ်းၵတ်းယဵၼ်ယဝ်ႉ။ မိူၼ်ၸိူင်ႉၼင်ႇဝၢၼ်ႈႁႆးၼႆႉၼႆ သိုၵ်းတႆးၼၼ်ႉ မၼ်းၵိုတ်းလႆႈၶႃႈ ၼႂ်းဝၼ်းမိူဝ်ႈၼႆႉ။ မိူၼ်ၸိူင်ႉၸဝ်ႈပၢင်ႇၾႃႉၵေႃႈ ဢဝ်ၸိုဝ်ႈမႃးၸႂ်ႉၵူၺ်းၶႃႈ တူဝ်ဢမ်ႇမီးဢႃႈ။ မိူၼ်ၸိူင်ႉၸဝ်ႈၶိၼ်မိၼ် ၸဝ်ႈၶိူဝ်းတႆး ၸဝ်ႈၼၼ်ႉၸဝ်ႈၼႆႉ ဢၼ်ဝႃႈၼၼ်ႉ ပႆႇလႄႈဝၵ်းပိူၼ်ႈၵူၺ်းၶႃႈ ၶဝ်ၸိူဝ်းၼႆႉ ဢမ်ႇမီးၼႃႈတီႈသင်ဢႃႈ။ မိူၼ်ၸိူင်ႉၸဝ်ႈပၢင်ႇၾႃႉၼႆႉ ပိူၼ်ႈဢဝ်ၸိုဝ်ႈမၼ်းမႃးလွၵ်ႇၵူၼ်းမိူင်းတႆး ဢၼ်တိုၵ်ႉဝႃႈၼပ်ႉယမ်မၼ်း မိူဝ်ႈၵူႈပွၵ်ႈဝႃႈ ပဵၼ်ဢူႈထဝ်ႈ ဢူႈထဝ်ႈ ဢၼ်ဝႃႈၼၼ်ႉၵူၺ်း ၼႃႈ။ ဢၼ်ၼႆႉၵူၺ်းၶႃႈ။ မိူၼ်ၸိူင်ႉၼင်ႇ ဢၢႆႈသိူဝ်ထႅၼ်း ဢၢႆႈထဝ်ႈထႅၼ်းၼႆႉၵေႃႈ မၼ်းပေႃးတေတၢႆယဝ်ႉ ၵမ်းၼႆႉ ၵႂႃႇလွၵ်ႇ ၵႂႃႇလႄႇငၢမ်ႇၶႃမၢၼ်ႈၼႆႉ မႃးလႅၼ်တႆးယူႇ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၼႆႉ မေႃလဵပ်ႈႁဵၼ်းႁႃႉၼႆ ဢမ်ႇၸႂ်ႈၶႃႈလူး။ ၵူၼ်းလႅတ်းမီးၼမ်ၶႃႈ သိုၵ်းႁၢၼ်ဢွၼ်ႇ ၼႂ်းတပ်ႉၸုမ်းဝၢၼ်ႈႁႆး။ ၵူၺ်းၵႃႈ ပေႃးလႆႈမီးငိုၼ်း ပေႃးလႆႈမႅၼ်ႈႁႅၼ်ႇဢိတ်းၵေႃႈ ႁၢမ်ႈၶႂ်ႈလိုမ်းၸိူဝ်ႉလိုမ်းၸၢတ်ႈ ႁၢမ်ႈၶႂ်ႈလိုမ်းတိၼ်ပႅတ်ႈ ၼႃႈ။ ၶႃႈလၢတ်ႈၼႄသိုဝ်ႈသိုဝ်ႈ မိူၼ်ၸိူင်ႉၼင်ႇ သူပၼ်ဢၢႆႈလွႆၶေႃး မိူဝ်းယူႇၼႂ်းၸုမ်းသူ မိူဝ်းသေဝႃႈ ပွတ်းၼၼ်ႉ ၶဝ်ႁဵတ်းၸိူင်ႉၼႆႁင်းၵဝ် ပွတ်းၼၼ်ႉ ၶဝ်ႁဵတ်းၸိူင်ႉၼႆႁင်းၵဝ် မၼ်းမိူဝ်းလွၵ်ႇၸႂ်ႉသူ မၼ်းမိူဝ်းလွၵ်ႇႁႂ်ႈသူ ဢဝ်ႁူမ်ႇလူမ်ႈပၼ်မၼ်းၵူၺ်း။ ပေႃးၶႂ်ႈႁူႉတီႈပွင်ႇမၼ်းၼႃႈ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈၸၢႆးဝၼ်း တေလၢတ်ႈၼႄ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈသေ ၵူၺ်းၵႃႈ လွင်ႈတႄႉ ဢၼ်ပေႃးသင်ဝႃႈ သိုၵ်းၶူဝ်းလၢႆးၵေႃႈ ႁဵတ်းၼၼ် ႁင်းပေႃႈမႄႈသိုၵ်းၶူဝ်းၶဵဝ် သိုၵ်းၶူဝ်းၶဵဝ်ၵေႃႈ ၽဵဝ်ႈပဵၼ် ၸိူဝ်ႉၶိူဝ်းပီႈၼွင်ႉသိုၵ်းၶူဝ်းလၢႆးယူႇ ႁဵတ်းၼႆတိၵ်းတိၵ်း။ ၽႂ်မူၺ်ႉၶႃႈ၊ ဝႃႉမူၺ်ႉၼႄႇ၊ လွႆမူၺ်ႉၼႄႇ၊ ၶၢင်မူၺ်ႉၼႄႇ၊ ၵူဝ်းၵၢင်ႉမူၺ်ႉၼႄႇ၊ ၽႂ်မူၺ်ႉၶႃႈ။ တႆးငိူဝ်ႈၵူၺ်းၶႃႈ ဢဝ်မူၺ်ႉ။ ၸွင်ႇမႂ်းႁူႉၼႄႇ ဢၢႆႈလွႆၶေႃး၊ ပေႃးမႂ်းမေႃလဵပ်ႈႁဵၼ်းၵၢၼ်မိူင်းၵၢၼ်သိုၵ်း ၼမ်ႉမိၵ်ႈတႃႇသိၵ်ႈ ဢမ်ႇပဵၼ်ဢၼ်လဵဝ်ၵၼ်ၸႂ်ႈယဝ်ႉ။ မႂ်းဢဝ်တႃႇသိၵ်ႈၼမ်ႉမိၵ်ႈ ဢၼ်တီႈပဵၼ်လုၵ်ႈၸုမ်း FPCC ၼၼ်ႉႁေ ပၼ်ပိူၼ်ႈသႂ်ႇႁေ တိုၵ်းတႆးယူႇ ၼႂ်းဝၼ်းမိူဝ်ႈၼႆႉ တေဝူၼ်ႉဝႃႈ ၵူၼ်းမိူင်းၼၼ်ႉ ငိူဝ်ႈမိူၼ်မႂ်းႁႃႉၼႆ ဢမ်ႇၸႂ်ႈၼႃႇ။ ၵူၼ်းမိူင်းၼၼ်ႉ မီးႁူမီးတႃ၊ ၵူၺ်းၵႃႈ မႂ်းၼၼ်ႉ တႃမႂ်းသမ်ႉ ဢဝ်ဢတႃႇတူႉႁိုဝ် ဢမ်ႇၼၼ် ၶႆႇႁမ်သႂ်ႇဝႆႉလႄႈ ဢမ်ႇႁူႉတီႈပွင်ႇမၼ်း၊ မႂ်းဢမ်ႇႁၼ်ၸႅင်ႈလႅင်းလႆႈလူး လွင်ႈတၢင်းၸိူဝ်းၼႆႉ။ ယဝ်ႉၵေႃႈ ဢၼ်တီႈဝႃႈ လုၵ်ႈၸုမ်း FPNCC ၼႆႉ ဢမ်ႇမႅၼ်ႈၵၼ်တင်း RC ၸိူင်ႉႁိုဝ်လႃႇၼႆ၊ RC ၼႆႉ မၼ်းၶႂ်ႈဢဝ်မိူင်းႁူမ်ႈတုမ်မၢၼ်ႈတင်းမူတ်းၼႆႉ ပဵၼ်ၾႅတ်ႇတရႄႇတင်းမူတ်းဢႃႈ၊ ပဵၼ်ၾႅတ်ႇတရႄႇတင်းမူတ်း။ ၵမ်းၼႆႉ ပေႃးပဵၼ်ၾႅတ်ႇတရႄႇတင်းမူတ်းယဝ်ႉ သင်ႁဵတ်းၸိူင်ႉႁိုဝ်လႃႇၼႆ ပေႃးမႂ်းၶႂ်ႈႁူႉတီႈပွင်ႇမၼ်း ၵဝ်တေသွၼ်မႂ်း ၵဝ်တေလၢတ်ႈဢဝ်ၵုသူဝ်ႇမၼ်းဢိတ်းၼိုင်ႈၼႃႇ။ ၸဝ်ႈယွတ်ႈသိုၵ်း တေၶဝ်ႈႁႃၵူႈမူႇၵူႈၸုမ်း မိူၼ်ၸိူင်ႉၼင်ႇ တေၶတ်းၶႂၢင်လူင်ပွင်ၸိုင်ႈသိုၵ်းမၢၼ်ႈၼႆႉ ႁႂ်ႈႁဵတ်းမႃးလူင်ပွင်ၸိုင်ႈၾႅတ်ႇတရႄႇ။ ၾႅတ်ႇတရႄႇၼႆႉ မိူၼ်ၸိူင်ႉၼင်ႇဝႃႈ ၼႂ်းၼႃႈတီႈၼႆႉ ပီႈၼွင်ႉလွႆၶဝ်ယူႇဝႆႉၼမ်ၵေႃႈ ႁႂ်ႈပီႈၼွင်ႉလွႆၼႆႉ လူင်းၶႅပ်းၵၢင်ၸႂ်ပၼ်ပီႈၼွင်ႉလွႆၶဝ် ႁႂ်ႈပဵၼ်ၵုမ်းၵမ်ဝႆႉ ၼႂ်းၼႃႈတီႈဢုပ်ႉပိူင်ႇသေၼႆႉ။ ၵူၺ်းၵႃႈ ငဝ်ႈၸိုင်ႈတႄႉ ႁႂ်ႈယဝ်ႉတီႈလဵဝ်။ ၵူၺ်းၵႃႈ ၼႂ်းၸုမ်းသူၼၼ်ႉသမ်ႉ ဢမ်ႇၸႂ်ႈၸိူင်ႉၼၼ်ၼႃႇ။ ၼႂ်းၸုမ်း FPNCC ၼၼ်ႉ ဢမ်ႇၸႂ်ႈၸိူင်ႉၼၼ်။ ၼႂ်းလူင်းလၢႆးမိုဝ်း NCA ၼႆႉ ၸဝ်ႈယွတ်ႈသိုၵ်းလူင်းဝႆႉ တႃႇတေ ဢမ်ႇၸႂ်ႈမီးၸဝ်ႈယွတ်ႈသိုၵ်းတူၺ်း ၵူၺ်းၵေႃႉလဵဝ်ၶႃႈ။ မိူဝ်ႈလဵဝ် မီးဝႆႉၸဵတ်းၸုမ်းမိူၼ်ၵၼ်ၼႃႇ၊ မီးဝႆႉၸဵတ်းၸုမ်းမိူၼ်ၵၼ်။ ၵမ်းၼႆႉ ၸုမ်းဢူဝ်းလူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ ဢၼ်ဢမ်ႇယိုဝ်းမၢၼ်ႈသမ်ႉ ၵိုတ်းၸဝ်ႈယွတ်ႈသိုၵ်းလႄႈ သူ မၢၼ်ႈၼႆႉသမ်ႉ မိပ်ႇ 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 ႁႂ်ႈသူတိုၵ်း RCSS ႁႂ်ႈသူလမ်းတိုၵ်း RCSS ႁႂ်ႈသူပိုတ်ႇၼႃႈသိုၵ်းသူ RCSS ပိူၼ်ႈႁႂ်ႈသူငိူဝ်ႈ ပိူၼ်ႈႁႂ်ႈႁႅင်းတႆးလူတ်းယွၼ်ႇ ပိူၼ်ႈႁႂ်ႈႁႅင်းတႆးၼႆႉယၢမ်ႈမႄး။ ၵူၺ်းၵႃႈ ၼႂ်းၵႄႈၶူဝ်းၶဵဝ်လႄႈၶူဝ်းလၢႆးၼႆႉ ဢၼ်ႁဵတ်းပၼ်ႁႃလႄႈ ဢၼ်သၢင်ႈပၼ်ႁႃယူႇ ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈၸုမ်း RCSS ပဵၼ်ၸုမ်းၶူဝ်းၶဵဝ် SSPP ၵမ်းသိုဝ်ႈၶႃႈ။ ပေႃးၶႂ်ႈႁူႉတီႈပွင်ႇမၼ်းၼႃႇ လုၵ်ႈၸုမ်း FPCC ၼႆႉ ၵမ်းၼႆႉ မႃးဢဝ်ၶၢင် မႃးဢဝ် TNLA MNDAA လႄႈ ၶႃႈ ဢၢႆႈသိုၵ်းယၶႅင်ႇ AA ၼႆႉ ဢမ်ႇၵဵဝ်ႇၶွင်ႈၵၼ်သင်တင်းမိူင်းတႆး။ ၵူၺ်းၵႃႈ မႃးယႃႉၼႂ်းမိူင်းတႆး မႃးၵဝ်းၸွမ်းၼႂ်းမိူင်းတႆး။ ၵမ်းၼႆႉ ပေႃးမႃးၵဝ်းၸွမ်းမိူင်းတႆးယဝ်ႉၵၼ်ၼႆ ႁႅင်းသိုၵ်းမၢၼ်ႈၼၼ်ႉ တေဢူၼ်ႈဢွၼ်ႇ၊ မိူင်းယၶႅင်ႇမၼ်းတေၵတ်းယဵၼ်၊ မိူင်းယၶႅင်ႇမၼ်းတေဢမ်ႇၺႃးၶိူင်ႈမိၼ် ႁိူဝ်းမိၼ်မိူဝ်းတိုၵ်းလႄႈ မၼ်းၸင်ႇၵွႆႈမႃးၵဝ်းယူႇၼႂ်းမိူင်းတႆးပွတ်းႁွင်ႇ။ ၸွင်ႇမႂ်းႁူႉတီႈပွင်ႇမၼ်းၼႆ ဢၢႆႈငိူဝ်ႈ။ ၸွင်ႇမႂ်းႁူႉတီႈပွင်ႇမၼ်းႁိုဝ် လုၵ်ႈၸုမ်း FPNCC ၼႂ်းဝၼ်းမိူဝ်ႈၼႆႉ ၵဝ်တေလၢတ်ႈၼႄမႂ်း ဢဝ်ၵုသူဝ်ႇမၼ်း လွင်ႈၵၢၼ်မိူင်းၵၢၼ်သိုၵ်း ဢၼ်ဝႃႈၼႆႉၼႃႇ။ ဢၼ်မႂ်းႁဵတ်းယူႇဝႃႈ ၵၢၼ်မိူင်းၵၢၼ်သိုၵ်း ပီႈၼွင်ႉႁဝ်းၶဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆး မႂ်းလွၵ်ႇဢွႆႇၵိူဝ်ၶဝ် ဢၼ်တိုၵ်ႉၵႂႃႇပၼ်ႁႅင်းမၼ်းၼၼ်ႉ မႂ်းဢွႆႇၵိူဝ်ၶဝ်လႆႈၵေႃႈ မၼ်းတဵမ်ႁူဝ်ပၢၵ်ႇၶဝ်ဢႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ဢၼ်တိုၵ်ႉၵိၼ်ၵိူဝ်မႂ်းယူႇၼၼ်ႉၵေႃႈ တေပဵၼ်ဢၢႆႈသႃႉ ဢၼ်ဢမ်ႇယၢမ်ႈလႆႈၵိၼ်သင်ၼၼ်ႉၵူၺ်း။ ၵဝ်တေလၢတ်ႈၼႄမႂ်းႁေၼႃႇ။ မၼ်းပဵၼ်ၸိူင်ႉၼၼ်။ ၵမ်းၼႆႉ လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ ပိူၼ်ႈတိုၵ်းၸိူင်ႉႁိုဝ်လႃႇ၊ ၵိုတ်းတိုၵ်းလၢႆလၢႆ။ ၵူၺ်းၵႃႈ မၢင်မဵဝ်းၼႆႉ ၵဝ်တေဢမ်ႇလၢတ်ႈၼႄမႂ်း ၵွပ်ႈပိူဝ်ႈ ဢွၵ်းဢေႃမႂ်း ဢမ်ႇထိုင်လႆႈၵႃႈၼၼ်ႉ။ ဢၼ်တီႈတေၵႂႃႇတုမ်ႉတိူဝ်ႉ ၼႂ်းတပ်ႉသိုၵ်းၼၼ်ႉ ၵဝ်တေဢမ်ႇလၢတ်ႈၼႄမႂ်း ပေႃးၽၢႆႇလူင်းလၢႆးမိုဝ်းၵိုတ်းတိုၵ်း NCA ၼႃႇ။ ဢမ်ႇၸႂ်ႈဝႃႈ ၵဝ်ဢမ်ႇႁူႉ၊ ဢမ်ႇၸႂ်ႈဝႃႈ ၵဝ်ဢမ်ႇမေႃလဵပ်ႈႁဵၼ်း၊ ဢမ်ႇၸႂ်ႈဝႃႈ ၵူၼ်းဢၼ်လဵပ်ႈႁဵၼ်းၼၼ်ႉ ပိူၼ်ႈတေဢမ်ႇမီးဢွၵ်းမိူၼ်မႂ်းၼႃႇ။ ၵဝ်တေလၢတ်ႈၼႄမႂ်းႁေ။ ၵမ်းၼႆႉ ဢၼ်တီႈဝႃႈ ၵၢၼ်သိုၵ်းလႄႈၵၢၼ်မိူင်းၼႆႉ ပိူၼ်ႈႁဵတ်းၸိူင်ႉႁိုဝ်လႃႇၼႆ ၵၢၼ်သိုၵ်းဢၼ်ဝႃႈၼႆႉ ၵႃႈမႂ်းၶႂ်ႈၵျႃႉလႃႇ၊ ၵႃႈမႂ်းၶႂ်ႈၶႅၼ်ႇလႃႇ၊ ၵႃႈမႂ်းၶႂ်ႈမိူၵ်ႈလႃႇ ၼႂ်းဝၼ်းမိူဝ်ႈၼႆႉ ႁဵတ်းႁိုဝ်ၵေႃႈ ပဵၼ်ၶီႈၶႃႈမၢၼ်ႈ၊ ႁဵတ်းႁိုဝ်ၵေႃႈ လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵူႈၸၢဝ်းၶိူဝ်း တၢႆတႂ်ႈမၢၵ်ႇၵွင်ႈမၢၼ်ႈယူႇၼၼ်ႉ တႃမႂ်းဝွတ်ႇၼႄႇ၊ တႃမႂ်းမီးမွၼ်းၼႄႇ။ ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ်တၢႆၵေႃႈယဝ်ႉဢႃႈ တႂ်ႈမၢၵ်ႇၵွင်ႈသိုၵ်းမၢၼ်ႈၼၼ်ႉၼႆႉ မၼ်းမႃးတုမ်ႉတိူဝ်ႉ ၵူၼ်းဢၼ်ယူႇႁူမ်ႈၽႅၼ်ႇလိၼ်လဵဝ်ၵၼ်ၼၼ်ႉၼေႃႈ မႂ်းၶႂ်ႈႁူႉ။ ၸွင်ႇမႂ်းပွင်ႇၸႂ်ၼႄႇ။ ပေႃးဝႃႈမႂ်းဢမ်ႇပွင်ႇၸႂ်တီႈၼႆႈ ပေႃးၼႆၸိုင် လွင်ႈမႂ်းမႃးလၢတ်ႈၵၢၼ်ဝၢၼ်ႈၵၢၼ်မိူင်းယူႇၼၼ်ႉ မႂ်းၼင်ႈႁေဢူမ်လိၼ်ႉမႂ်း မိူၼ်ၸိူင်ႉတီႈဢၼ်မႄႈယိင်းၼင်ႈတဵင်ဝႆႉၼၼ်ႉ တေလီၵႂႃႇၼႃႇ။ ၼိုင်ႈ မႂ်းဢွၵ်ႇမႃးလၢတ်ႈၼႂ်းဝၼ်းမိူဝ်ႈၼႆႉ ၽၢပ်ႈလၵ်ႉႁိုဝ် လွင်ႈတၢင်းႁၢင်ႈလီ ၼႂ်းတပ်ႉသိုၵ်းၶူဝ်းၶဵဝ် ဢၼ်ယၢမ်ႈပဵၼ်မႃးၸိူဝ်းၼၼ်ႉ မၼ်းတေတိတ်းလူပ်းၵႂႃႇလႄႈ ႁဵတ်းႁႂ်ႈၵူၼ်းမိူင်းၼၼ်ႉ ပိုင်ႈၸင်း ၸၢင်ႈၸင်းဝႃႈၸင်း ၸင်းပေႃးဢမ်ႇၸၢင်ႈဢဝ်သင်ၸင်းဢဝ် မႂ်းၶႂ်ႈႁူႉၼႃႇ။ ပေႃးပိူၼ်ႈလၢတ်ႈဝႃႈ သိုၵ်းၶူဝ်းၶဵဝ်ၼႆၵေႃႈ ၵေႃႈပိူၼ်ႈပေႃးႁၢၵ်ႈဢူဝ်းဢူဝ်း ၼႂ်းဝၼ်းမိူဝ်ႈၼႆႉ ၸွင်ႇမႂ်းႁူႉၼႆ။ ၼိုင်ႈ မႂ်းလၢတ်ႈၼမ် ၼိုင်ႈ ပိူၼ်ႈၶႅၼ်းၸင်းၼမ်ဢႃႈၼႃႇ။ ၵဝ်တေလၢတ်ႈၼႄမႂ်းႁေ ပေႃးဝႃႈသိုၵ်းႁၢၼ်ၼေႃႈ ၼႂ်းၸႃႉသိုၵ်းၶူဝ်းၶဵဝ်ႁဝ်းၶႃႈ ယူႇလႄႈ ႁဵတ်းၵျၢင်ႉဢဝ်ႁူမ်ႇလူမ်ႈပၼ်မၼ်းႁိုဝ် ဢမ်ႇၼၼ် ႁႃၶဝ်ႈလီၽၵ်းဝၢၼ်လဵင်ႉမၼ်းႁိုဝ်ၼႆ ၶၢဝ်ႇၸၢႆးဝၼ်း တၵ်ႉမႃးလႆႈၶႃႈၼႃႇ။ ပေႃးဝႃႈမၼ်းၵႆႉဢိုင်ႇတိုင်ႇဝႆႉၼႆ ၶၢဝ်ႇၸၢႆးဝၼ်း မီးသူလၢင်းဝၼ်းပၼ်သူၶႃႈၼႃႇ။ ဢၼ်ၼႆႉ ၵွပ်ႈပိူဝ်ႈၼၼ်လႄႈ ၵၢၼ်လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ မီးၽွၼ်းလီသင်လႃႇ။ ၵူၼ်းမိူင်းလုၵ်ႉတၢင်းႁွင်ႇ မႃးထိုင်ႁူဝ်မိူင်းပွတ်းၸၢၼ်း၊ ၵူၼ်းမိူင်းတႆးပွတ်းၸၢၼ်း ထိုင်ႁူဝ်မိူင်းပွတ်းႁွင်ႇ ဢၼ်ၼႆႉၵႂႃႇလွတ်ႈလွတ်ႈလႅဝ်းလႅဝ်းဢႃႈ ဢမ်ႇလႆႈၵူဝ်သင်။ ၵူၺ်းၵႃႈ ၵမ်းၼႆႉ ဢၼ်လႆႈၵူဝ်ၼႆႉ သမ်ႉမႃးၵူဝ်သိုၵ်းတႆး SSPP ၶူဝ်းၶဵဝ် ဢၢႆႈငိုဝ်ႈငႃႉ ဢၢႆႈဢၼ်ၸႃႉ ၵိၼ်သူးၵိၼ်လၢပ်ႈလႄႈ ၵိၼ်ၸၢင်ႈပိူၼ်ႈ ႁဵတ်းၵၢၼ်ပၼ်တႃပိူၼ်ႈသေ ၶိုၼ်းမႃးပေႉၵိၼ်ၵူၼ်းမိူင်းတႆးၼၼ်ႉ ၸွင်ႇမႂ်းႁူႉတီႈပွင်ႇမၼ်းၼႆ။ ၵၢၼ်ၸိူဝ်းၼႆႉ လၢတ်ႈပၼ်သိုဝ်ႈသိုဝ်ႈ လၢတ်ႈပၼ်ၸႅင်ႈၸႅင်ႈလႅင်းလႅင်း ယႃႇပေၵူဝ်တၢႆႁေလၢတ်ႈ ၼႃႈ။ ပေႃးမႂ်းၵူဝ်တၢႆၵေႃႈ မႂ်းယႃႇပေလၢတ်ႈလႃႈ ၵႂၢမ်းၶေႃႈၼႆႉ။ မႂ်းယူႇယဵၼ်ယဵၼ်ႁေ မႂ်းၼင်ႈဢဝ်သူပ်းမႂ်းႁုပ်ႇဝႆႉ မိူၼ်ၸိူင်ႉၼင်ႇ မႄႈယိင်းတေယဵဝ်ႈၼၼ်ႉၵေႃႈလႆႈ ၼႃႈ။ တေလၢတ်ႈၼႄမႂ်းႁေ ၼႂ်းဝၼ်းမိူဝ်ႈၼႆႉ လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ ၵွပ်ႈသင် ၸဝ်ႈယွတ်ႈသိုၵ်း ဢမ်ႇယိုဝ်းမၢၼ်ႈ။ ယိုဝ်းမၢၼ်ႈၵေႃႈ မဵဝ်းႁဝ်းဢမ်ႇၸႂ်ႈလူင်ပွင်ၸိုင်ႈၼႆ ပိူၼ်ႈမၵ်းမၼ်ႈပၼ်ႁဝ်းပဵၼ်ၽူႈၵေႃႇၵၢၼ်ႁၢႆႉ ပိူၼ်ႈဢဝ်ၶိူင်ႈမိၼ်တူပ်ႇသႂ်ႇ တူပ်ႇသႂ်ႇ ၼႂ်းဝၼ်းမိူဝ်ႈၼႆႉ ၽႂ်တၢႆလႃႇ။ ၸွင်ႇၸႂ်ႈလုၵ်ႈၼွင်ႉတပႄးၼႆႉတၢႆ။ ၵူၼ်းလူင်မၼ်းပဵၼ်ၵေႃႉၸီႉသင်ႇ ၵူၺ်းၵႃႈဝႃႈ ၵူၼ်းလူင်ၵေႃႉၸီႉသင်ႇၼၼ်ႉ ၸွင်ႇမၼ်းတၢႆ။ ၸွင်ႇမႂ်းႁၼ်ၼႄႇ ၸွင်ႇမႂ်းမီးဢွၵ်းၼႄႇ လွင်ႈဝူၼ်ႉၸိူဝ်းၼႆႉ ၸွင်ႇမႂ်းမီးဢွၵ်းၼႄႇ။ မိူၼ်ၸိူင်ႉၼင်ႇ ၸဝ်ႈယွတ်ႈသိုၵ်း ဢမ်ႇတိုၵ်းမၢၼ်ႈၼႆႉ ၵွပ်ႈသင် မၼ်းဢမ်ႇၸီႉသင်ႇလုၵ်ႈၼွင်ႉမၼ်း ႁႂ်ႈတိုၵ်းႁႂ်ႈယိုဝ်းမၢၼ်ႈလႃႇ။ ႁဵတ်းသင် မၼ်းသင်ႇလုၵ်ႈၼွင်ႉမၼ်း ႁႂ်ႈၽဵဝ်ႈပႅတ်ႈၸုမ်းၶူဝ်းၶဵဝ် ဢၼ်ပူၼ်ႉပႅၼ်ၼႃႈတီႈမႃးပွတ်းၸၢၼ်းၼၼ်ႉလႃႇ။ ၵွပ်ႈပိူဝ်ႈဝႃႈ ႁဝ်းၼင်ႇၵၼ် မၢင်ၵၼ်ၵေႃႈ ႁဝ်းႁႅင်းဢူၼ်ႈၵူၺ်း ႁဝ်းသုမ်းၵူၺ်း။ ဢၼ်ၼႆႉ မၼ်းၸႅင်ႈလႅင်းလီၼႃႇ။ ၵူၺ်းၵႃႈ ၼႂ်းၸုမ်းသူၼၼ်ႉ ဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈ။ ၵမ်းၵႂႃႇၸၢင်ႈၸုမ်းသိုၵ်းမၢၼ်ႈ မႃးသႂ်ႇသိူဝ်ႈၶူဝ်းသိုၵ်းၶူဝ်းလၢႆးႁေ ၵႂႃႇႁၢင်ႈမၢၵ်ႇၵၢင်ႈမၢၵ်ႇ မိူၼ်ၸိူင်ႉၼႆ ၼႂ်းၸႄႈဝဵင်းမိူင်းၵိုင်ၼႆႉၵေႃႈ ပဵၼ်မၢၼ်ႈ လႄႈတင်းဝႃႉ ႁူမ်ႈမိုဝ်းၵၼ်ႁေ ၵႂႃႇႁၢင်ႈမၢၵ်ႇၵၢင်ႈမၢၵ်ႇ။ ၵမ်းၼႆႉသမ်ႉ မႃးၼႄးသႂ်ႇၶူဝ်းလၢႆး ၼႄးသႂ်ႇၶူဝ်းလၢႆးယူႇတိၵ်းတိၵ်း။ ပေႃးမႂ်းမီးဢွၵ်းပၼ်ႇၼၼ်ႉၼႃႇ ၵဝ်တေၵႂႃႇယဵပ်ႇ ဢၼ်ပဵၼ်ၶီႈမႃၼၼ်ႉႁေ တီႈသူၼ်ႈတိၼ်ၵဝ်ၼႆႉၵေႃႈ ၵွၵ်းဢွၵ်ႇမႃး သႂ်ႇထူင်သူင်ႇမိူဝ်းပၼ်မႂ်း ဢဝ်တၢင်ႇဝႆႉၼိူဝ်ႁူဝ်မႂ်း ၼင်ႇႁိုဝ်မႂ်းတေလႅတ်း ၼႃႇ။ လၢတ်ႈလႆႈမွၵ်ႈၵႃႈၼႆႉၼႃႇ။ ၵမ်းၼႆႉ လူင်းလၢႆးမိုဝ်းၵိုတ်းတိုၵ်း NCA ၵွပ်ႈပိူဝ်ႈသင်လႄႈ ႁဝ်းဢမ်ႇၶႂ်ႈလုၵ်ႈၼွင်ႉႁဝ်းတၢႆလႃႇ။ ႁဵတ်းသင်လႄႈ ႁဝ်းဢမ်ႇသင်ႇႁႂ်ႈၶဝ်ၵႂႃႇတိုၵ်းဢွၵ်ႇၼႃႈသိုၵ်းလႃႇ ၼႂ်းဝၼ်းမိူဝ်ႈၼႆႉ။ တင်းတင်းတီႈႁႅင်းသိုၵ်း SSPP ၼၼ်ႉ ဢမ်ႇတဵမ်ထူၼ်ႈ။ ၵမ်းၼႆႉ ဢၼ်တဵမ်ထူၼ်ႈၼၼ်ႉ ၸၼ်သိုၵ်းဝႃႉမႃးၸွမ်သႂ်ႇ ၸွမ်သႂ်ႇ ၸွမ်သႂ်ႇ ၵႂၢမ်းတႆးၵေႃႈဢမ်ႇမေႃလၢတ်ႈ။ ၵမ်းၼႆႉ ဢၢႆႈသူႉလူမ်းလူမ် သမ်ႉယၢမ်ႈလၢတ်ႈယူႇပွၵ်ႈၼိုင်ႈဝႃႈ ၵူၼ်းၼႂ်းတပ်ႉသိုၵ်းႁဝ်းၼႆႉ မီးၵူႈၸၢဝ်းၶိူဝ်း ဢၼ်ဝႃႈၼၼ်ႉ မႅၼ်ႈယဝ်ႉ ၵူႈၸၢဝ်းၶိူဝ်း။ ၵူၺ်းၵႃႈ ၼႂ်းတပ်ႉၸုမ်း RCSS ၵေႃႈ မီးၵူႈၸၢဝ်းၶိူဝ်း။ ၵူၺ်းၵႃႈ ၵူၼ်းၵူႈၸၢဝ်းၶိူဝ်းၼႂ်းၼႆႉၼၼ်ႉၼႆႉ ပွတ်းၸၢၼ်းၼႆႉ ဢမ်ႇဝႃႈပီႈၼွင်ႉၸၢဝ်းၶိူဝ်းလႂ် ပိူၼ်ႈဢွၼ်ၵၼ်ၼပ်ႉယမ် ပိူၼ်ႈဢွၼ်ၵၼ်မုင်ႈမွင်းဝႃႈ ႁဵတ်းသင် RCSS ဢမ်ႇဢဝ်ၵၢၼ်သိုၵ်းသေ တိုၵ်းပႅတ်ႈၸုမ်းၶူဝ်းၶဵဝ်လႃႇၼႆ။ ဢၼ်ၼႆႉ ၸဝ်ႈႁူဝ်ပဝ်ႈလူင် တိုၼ်းလၢတ်ႈၵမ်းသိုဝ်ႈဝႃႈ ႁဝ်းၼင်ႇၵၼ်တိုၵ်းၵၼ် တေမီးလွင်ႈသင်။ ဢၼ်ပဵၼ်ၽူႈၶႂၢၵ်ႈမိူင်းၼၼ်ႉ ဢမ်ႇၸႂ်ႈႁဝ်းၼင်ႇၵၼ်လူး၊ ပဵၼ်သိုၵ်းမၢၼ်ႈ ဢၼ်ႁဝ်းလူဝ်ႇတိုၵ်း။ ၼႂ်းဝၼ်းမိူဝ်ႈၼႆႉ ႁဝ်းဢဝ်မၢၵ်ႇၵွင်ႈတိုၵ်းမႃး ၶၢဝ်းတၢင်းပီယၢဝ်းၶၢဝ်းႁိုင် ထိုင်မႃးပၢၼ်ႁဝ်းတိုၵ်းယူႇၵေႃႈ ဢမ်ႇပေႉလႆႈ။ ႁဝ်းလူဝ်ႇလႆႈဢဝ်ပၢႆၵမ် ဢၼ်ယူႇၼိူဝ်ၽိူၼ်ၼၼ်ႉႁေ တိုၵ်း။ ဢၼ်ၼႆႉ ပၢႆးဝူၼ်ႉၵူၼ်းလူင် ၽူႈဢွၼ်ႁူဝ်ၼႂ်းၸုမ်းၶူဝ်းၶဵဝ် တေဢမ်ႇဝူၼ်ႉလႆႈ တေဢမ်ႇမီးဢွၵ်း ဝူၼ်ႉထိုင်လႆႈတီႈၼၼ်ႈၶႃႈၼႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပၢႆၵမ်ဢၼ်ယူႇဝႆႉၼိူဝ်ၽိူၼ်ၼၼ်ႉၼႆႉ မၼ်းၵတ်ႉၶႅၼ်ႇ မၼ်းၵတ်ႉၶႅၼ်ႇသေမၢၵ်ႇၵွင်ႈၶႃႈ၊ မၼ်းဝႆးသေမၢၵ်ႇၵွင်ႈၶႃႈ။ ၸွင်ႇႁူႉၼႄႇ။ ၼႂ်းဝၼ်းမိူဝ်ႈၼႆႉ ၸုမ်းသိုၵ်းၶူဝ်းၶဵဝ် ဢၼ်ယူႇဝႆႉတၢင်းလွၵ်ႉၸွၵ်ႇဢၢင်ႇတေႃး ဢၼ်ဝႃႈၼၼ်ႉ သင်ဝႃႈပိူၼ်ႈၶႂ်ႈမၢင်ႉတႄႉ 1 ဝၼ်းၼႆႉ ႁႂ်ႈမူတ်းပၼ် သီႇႁႃႈတပ်ႉၵေႃႈလႆႈဢေႃႈ။ ၵူၺ်းၵႃႈ ပိူၼ်ႈဢမ်ႇႁဵတ်း။ ၵူၺ်းၵႃႈ ဢၼ်သူၶႂ်ႈပိူၼ်ႈႁဵတ်းယူႇၼႆႉသမ်ႉ ၶႂ်ႈလွၵ်ႇဢဝ်ႁႂ်ႈသိုၵ်းႁၢၼ်ၽၢႆႇၶူဝ်းၶဵဝ်ႁဝ်း တၢႆယူႇတိၵ်းတိၵ်းၼၼ်ႉၼႃႇ။ ၼင်ႇႁိုဝ်ၽၢႆႇသိုၵ်းႁၢၼ်ၶူဝ်းၶဵဝ်ႁဝ်း ပေႃးဝႃႈသူဢွၵ်ႇၶၢဝ်ႇ မိူၼ်ၼင်ႇဢၢႆႈလွႆၶေႃ ဢွၵ်ႇမႃးလၢတ်ႈၶၢဝ်ႇၸိူင်ႉၼၼ်ၸိူင်ႉၼႆ ၼင်ႇႁိုဝ်သိုၵ်းႁၢၼ်ဢွၼ်ႇ ၼႂ်းၸၼ်ႉပႃႈတႂ်ႈသိုၵ်းၶူဝ်းၶဵဝ်ၼၼ်ႉ တေမီးၸႂ်ပႅင်းသၢင်းၼိူဝ်ၸုမ်း RCSS တေၶႂ်ႈတိုၵ်းၶႂ်ႈယိုဝ်း RCSS ၼၼ်ႉ မၼ်းသေႃႇသူၼ်းၸိူင်ႉၼႆၵူၺ်း။ ၵူၺ်းၵႃႈ ပေႃးသိုၵ်းႁၢၼ်ၸိူဝ်းၼႆႉ ပၼ်ၶဝ် ပၼ်မၼ်းပၼ်ႇႁူဝ်ယူႇလႄႈ ယုမ်ႇၵႂၢမ်းမၼ်းပေႃးၼႆၸိုင် မိူၼ်တင်းဝႃႈ ဢသၢၵ်ႈသၢႆၸႂ်သူၼၼ်ႉ ယူႇတီႈသူပ်းဢၢႆႈလွႆၶေႃၼၼ်ႉၵူၺ်း။ တေႁႂ်ႈသူတၢႆၵေႃႈလႆႈ တေႁႂ်ႈသူယူႇၵေႃႈ ၵႃႈၼၼ်ႉၵူၺ်းၼႃႈ။ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈတေလၢတ်ႈပၼ်ၵႃႈၼႆႉ ၼႂ်းလူင်းလၢႆးမိုဝ်းၵိုတ်းတိုၵ်း NCA မႃး ဢၼ်လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ ၼႂ်းၸဵတ်းၸုမ်းၼႆႉ ပိူၼ်ႈႁဵတ်းသင် ပိူၼ်ႈယိုဝ်းမၢၼ်ႈ။ ၵူၺ်းၵႃႈ ဢၼ်ယိုဝ်းမၢၼ်ႈၼၼ်ႉသမ်ႉ ဢၼ်ပဵၼ်ယၢင်းၼႆႉသမ်ႉ ယူႇႁူမ်ႈ PDF။ RC ၼႆႉသမ်ႉ ဢမ်ႇႁဵတ်းၵေႃႉ PDF ဢမ်ႇႁဵတ်းၵေႃႉလူင်ပွင်ၸိုင်ႈငဝ်း ႁိုဝ် လူင်ပွင်ၸိုင်ႈ NUG။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်လူင်ပွင်ၸိုင်ႈယၢမ်းလဵဝ်ၼႆႉသမ်ႉ ပဵၼ်လူင်ပွင်ၸိုင်ႈႁၵ်းလင်ၸိူဝ်ႉၸၢတ်ႈ ပဵၼ်ၸူၼ်လူင်မိူင်းမၢၼ်ႈ မိၼ်းဢွင်ႇလၢႆႇ လူင်းလၢႆးမိုဝ်းၵိုတ်းတိုၵ်း။ ၵူၺ်းၵႃႈ လူင်းလၢႆးမိုဝ်းလၢႆလၢႆၵူၺ်း ဢမ်ႇႁဵတ်းၸွမ်းၼင်ႇၶေႃႈတူၵ်းလူင်းလႆႈၸႂ်ၵၼ်ဝႆႉၼၼ်ႉ ဢဝ်ၶိူင်ႈမိၼ်ႁိူဝ်းမိၼ် ပွႆႇသႂ်ႇ TNLA ၼႂ်းဝၼ်းမိူဝ်ႈၼႆႉ ၸွင်ႇတႃမီးမွၼ်းၶႃႈႁိုဝ်။ ဢၼ်ၼႆႉၶႃႈၼႃႇ သင်ဝႃႈသိုၵ်း SSPP ၼႆႉ ၶတ်းၶႂႃၶဝ်ပေႃး ၶတ်းၶႂႃၶဝ်လူမ်ႉပႅတ်ႈပေႃးၼႆၸိုင် ၼႂ်းၸုမ်းၶူဝ်းၶဵဝ်ၼႆႉ ဢၢႆႈထႅၼ်ႈသင်ႇႁႂ်ႈဝၢင်းၵွင်ႈပၼ်ဝႃႉၵမ်းသိုဝ်ႈၶႃႈၼႃႇ။ ပေႃးသင်ႇႁႂ်ႈဝၢင်းၵွင်ႈၵၢင်ႇပၼ်ဝႃႉၵမ်းသိုဝ်ႈၵေႃႈ ၸႃႉဢၼ်ၶႂ်ႈႁဵတ်းသိုၵ်းၵေႃႈ ႁႂ်ႈႁဵတ်းတေႃႇ၊ ၸႃႉဢၼ်ဢမ်ႇၶႂ်ႈႁဵတ်းသိုၵ်းၵေႃႈ တေႁႂ်ႈမိူဝ်းႁိူၼ်း။ ပေႃးမိူဝ်းႁိူၼ်းၵေႃႈ ထိုင်ၶၢဝ်းယၢမ်းမႃးၵေႃႈ တေလႆႈႁဵတ်းသိုၵ်းၵူၼ်းမိူင်း ဢဝ်ႁူမ်ႇလူမ်ႈပၼ်ၸုမ်းသိုၵ်းဝႃႉ။ ဢၼ်ၼႆႉ ၸွင်ႇမႂ်းႁူႉၼႄႇ ၼႂ်းၸုမ်းလုၵ်ႈၸုမ်း FPNCC ဢၼ်ပဵၼ် SSPP ၶူဝ်းၶဵဝ်ၼၼ်ႉ ၼႂ်းဝၼ်းမိူဝ်ႈၼႆႉ တေလၢတ်ႈၼႄမႂ်းမူတ်းၵႃႈၼႆႉ။ ၵမ်းၼႆႉ ဢၼ်ပိူၼ်ႈၵူဝ်ၼႃႇၼႆႉ လူင်းလၢႆးမိုဝ်းၵိုတ်းတိုၵ်း NCA လႄႈ လူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်း ဢၼ်ပဵၼ်သၢၵ်ႈသေႇလၵ်းထၢၼ်မၼ်း မီးလၢႆမိူင်း လႄႈ ပေႃးဢမ်ႇႁဵတ်းၸွမ်းၼင်ႇၸိူင်ႉၼၼ် ႁဵတ်းသင်လႄႈ ၸုမ်း RCSS ၸုမ်းလဵဝ် ဢမ်ႇတိုၵ်းဢမ်ႇယိုဝ်းမၢၼ်ႈ ၵူၺ်းၵႃႈ ၼႂ်းၸုမ်း FPNCC ႁမ်ႉဢွၼ်ၵၼ်တိုၵ်းမၼ်းၸဝ်ႈၼႆ ၸွင်ႇမၼ်းၸဝ်ႈသမ်ႉတေလူမ်ႉၵွႆၵႂႃႇလႆႈ။ ၼႂ်းၼႃႈတီႈမၼ်းၸဝ်ႈၵုမ်းၵမ်ပွတ်းၸၢၼ်းၼၼ်ႉ မၢင်ဢွင်ႈတီႈ တွင်ႇသူႁွတ်ႈထိုင်လႆႈ။ ဢၼ်ၼႆႉဢႃႈ ဢၼ်တီႈသူမႃးႁႃငွႆးယိုဝ်းလႄႈ ပိူၼ်ႈယိုဝ်းသူတၢႆပႅတ်ႈလၢႆလၢႆၼၼ်ႉ မၼ်းဢမ်ႇၸႂ်ႈတၢင်းၽိတ်းပိူၼ်ႈ၊ မၼ်းပဵၼ်တၢင်းၽိတ်းသူၵူၺ်း၊ မၼ်းပဵၼ်ၼမ်ႉငိူဝ်ႈသူၵူၺ်း။ ဢၼ်တီႈမႃးငွႆးယိုဝ်းပိူၼ်ႈတၢင်းလွၵ်ႉၸွၵ်ႇၼၼ်ႉၵေႃႈ ပိူၼ်ႈႁႄႉၵင်ႈတူဝ်ပိူၼ်ႈၵူၺ်း။ ၶဝ်ႈမႃးၼမ်ၵေႃႈတၢႆၼမ်၊ ၶဝ်ႈမႃးဢေႇၵေႃႈတၢႆဢေႇ။ ပေႃးဝႃႈၶဝ်ႈမႃးဢၼ်သူ ပလႃႇသီႇႁဝ်းၵေႃႈမိူၼ်ၵၼ် သိုၵ်းႁဝ်းၵေႃႈပႆႇမိူၼ်ၵၼ်၊ သိုၵ်းၶူဝ်းၵေႃႈပႆႇမိူၼ်ၵၼ်ၼႆ ဢၼ်ၼႆႉမႂ်းပၼ်တၢင်းႁၼ်ထိုင်ပိူၼ်ႈယဝ်ႉ ၽၢႆႇၶူဝ်းလၢႆးၶဝ်။ ပေႃးဝႃႈသႂ်ႇသိူဝ်ႈၶူဝ်းသိုၵ်းၶူဝ်းၶဵဝ်ပႆၶဝ်ႈမႃး ပႃးၵွင်ႈႁိုဝ်ဢမ်ႇပႃးၵွင်ႈၼႆၼၼ်ႉ မၼ်းယူႇတီႈဝႃႈ ပေႃႇလသီႇ ႁိုဝ်သၢႆတႃၵူၼ်းႁဝ်းတူၺ်းၵၼ်။ ပေႃးဝႃႈပႃးၵွင်ႈၶဝ်ႈမႃးပေႃးၼႆတႄႉ မႂ်းယႃႇဝူၼ်ႉဝႃႈ ဝိၺိၺ်ႇၽၼ်ငဝ်းမၼ်းၼၼ်ႉ တေယူႇၼႂ်းဢွၵ်းဢေႃမႂ်းႁေပႆၵႂႃႇလႃႇ ၼႃႇ။ တူဝ်မႂ်းတႄႉ တေၶျႃးတီႈၼၼ်ႈ ဝိၺိၺ်ႇၽၼ်ငဝ်းမႂ်းတႄႉ ပႆၵႂႃႇမိူင်းငရၢႆးဢႃႈ။ ၸွင်ႇမႂ်းႁူႉတီႈပွင်ႇမၼ်းၼႆ ၵေႃႈတေလၢတ်ႈၼႄမႂ်းမွၵ်ႈၼႆႉ။ ၼႂ်းလူင်းလၢႆးမိုဝ်း NCA ၼႆႉ ႁဵတ်းသင်လႄႈ လူင်ပွင်ၸိုင်ႈမၢၼ်ႈၵေႃႈ ဢမ်ႇႁတ်းႁဵတ်းသင် ဢမ်ႇႁတ်းႁႆႇတႄႉတႄႉ။ မိူၼ်ၸိူင်ႉၼင်ႇၸုမ်းပျီႇသူႉၸိတ်ႉ လႃးႁူႇ တီႈဢၼ်ယိုဝ်းတင်းမိူင်းပဵင်းၼၼ်ႉၵေႃႈ ပဵၼ်ၸိူင်ႉႁိုဝ် ၵမ်းလိုၼ်းသုတ်းမႃး မႂ်းၵေႃႈလႆႈႁၼ်တႂ်ႈတႃၸိူင်ႉၼႆ။ ဢဝ်ၵၢၼ်မိူင်းၵႄႈလိတ်ႈ ဢဝ်ၵၢၼ်ဢုမ်ႇဢူဝ်းၵႄႈလိတ်ႈ ဢမ်ႇမီးပၼ်ႁႃသင်။ ဢၼ်မိူင်းတႆးပွတ်း တူၵ်းၶူင်းလႄႈ မၼ်းသုၵ်ႉယူႇၼႂ်းဝၼ်းမိူဝ်ႈၼႆႉ ၵွပ်ႈၼမ်ႉငိူဝ်ႈၶူဝ်းၶဵဝ် ၸွင်ႇမႂ်းႁူႉတီႈပွင်ႇမၼ်းၼႆႉ ၼႃႇ။ ဢမ်ႇၸႂ်ႈလူင်းလၢႆးမိုဝ်းၵိုတ်းတိုၵ်း NCA လႄႈ မၼ်းသုၵ်ႉယူႇပွတ်းတူၵ်းၶူင်း ၵွပ်ႈပိူဝ်ႈဝႃႈ ပိူၼ်ႈဢဝ်သိူဝ်ႈၶူဝ်းသိုၵ်းၶူဝ်းၶဵဝ် SSPP ၼၼ်ႉ ၶဝ်ႈတိုၵ်း ၵူၺ်းၵႃႈ ၵူၼ်းဢၼ်ယူႇတၢင်းၼႂ်းၼၼ်ႉ ပဵၼ်ဝႃႉ UWSA ဢၢႆႈၽူႈမႄႈဢမ်ႇႁတ်းပျႃးၼႃႈ တႄႉတႄႉၵႃႈၼၼ်ႉၵူၺ်း။ ၸွင်ႇမႂ်းႁူႉတီႈပွင်ႇမၼ်းႁိုဝ်။ ၵဝ်သပ်းလႅင်းၼႄမႂ်းမွၵ်ႈၵႃႈၼႆႉ ဝၼ်းတၢင်းၼႃႈ ၵဝ်တေမႃးလၢတ်ႈၼႄမႂ်းထႅင်ႈ ႁႂ်ႈဢွၵ်ႇမႃးၼမ်ၼမ် တေလၢတ်ႈၼႄမႂ်းၼႃႇ။ ၵမ်း တွပ်ႇမႃး ပႆတၼ်း။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးတေႃႇပၼ် သိုၵ်းၵူဝ်းၵၢင်ႉ MNDAA ၼႆၶႃႈၼေႃႈ။ မၢင်ဢၼ်ၵေႃႈ ၶႃႈႁဝ်း ပၢႆပၢႆၼႆႉ ၶႃႈႁဝ်းတေၵဵပ်းဢဝ်ၶၢဝ်ႇၵဝ်ႇ ဢၼ်ၽၢႆႇငဝ်းလႅင်းႁုၼ်ႈမႂ်ႇႁဝ်းၶဝ် တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေမီးတင်းလိူၼ်လႅင်းမိူင်းယႂ်ႇၽွင်ႈၼႆၶႃႈၼေႃႈ တီႈၶႃႈႁဝ်းလႆႈဢဝ်မႃးၸိူဝ်းၼႆႉ လွင်ႈလၢတ်ႈၶၢဝ်ႇတၢင်ႇၶၢဝ်ႇၸိူဝ်းၼႆႉၶႃႈၼေႃႈ။ သိုၵ်းၵူဝ်းၵၢင်ႉ MND တေထွၼ်တူဝ်ဢွၵ်ႇ ဝဵင်းလႃႈသဵဝ်ႈၼၼ်ႉ ၵဵပ်းၽိုၼ်မိူၼ် မုင်ႉႁေႃႁိူၼ်းလႄႈ ၵူၼ်းပိုၼ်ႉတီႈ မႆႈၸႂ်ၵူဝ်ၺႃးၵဵပ်းသိုၵ်းမႂ်ႇ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလႃႈသဵဝ်ႈၼႆႉ ပႆႇၵဵပ်းၶႃႈၼႃႇ။ ၵူၺ်းၵႃႈဝႃႈ ဢမ်ႇႁူႉၶႃႈ။ ၵူၺ်းၵႃႈ ၼႂ်းၸႄႈဝဵင်းသႅၼ်ဝီတႄႉ ၵဵပ်း 1 လိူၼ်သၢမ်ၵေႃႉ ဢမ်ႇၼၼ် ၼိုင်ႈပွၵ်ႈသၢမ်ၵေႃႉ ၼႂ်းၸႄႈဝဵင်းသႅၼ်ဝီၶႃႈၼႃႇ သိုၵ်းၵူဝ်းၵၢင်ႉၶဝ်ၵဵပ်း။ ၵူၺ်းၵႃႈ ၼႂ်းၸႄႈဝဵင်းလႃႈသဵဝ်ႈၼႆႉ ပႆႇတႅတ်ႈတေႃးလီၼႆၶႃႈၼေႃႈ။ ဢၼ်ၼႆႉၵေႃႈ ဝၼ်းထီႉ 6 ဝၼ်းထီႉ 6 4 လိူၼ် ပီ 2025 ၶိူဝ်းလိူၼ် တပ်ႉသိုၵ်းၵူဝ်းၵၢင်ႉ MNDAA ဢၼ်တေထွႆဢွၵ်ႇဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼၼ်ႉ သမ်ႉယွၼ်းၵဵပ်းၽိုၼ်မိူၼ် ဝႂ်မုင်ႉႁေႃႁိူၼ်းယေး ဢိင်ထွင်ႇသူႉၸယႃး ၸွမ်းၼႂ်းပွၵ်ႉၼႂ်းယွမ်ႇ ဝဵင်းလႃႈသဵဝ်ႈလႄႈ ႁဵတ်းႁႂ်ႈၵူၼ်းပိုၼ်ႉတီႈၶဝ် လႆႈမႆႈၸႂ် ၵူဝ်ထုၵ်ႇၺႃးၵဵပ်းသိုၵ်း ၵူၼ်းၵႂႃႇႁဵတ်းသိုၵ်းၼႆ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ၽူႈၸၢႆးဢၼ်ယူႇၼႂ်းပွၵ်ႉ 10 ဝဵင်းလႃႈသဵဝ်ႈ ၵေႃႉၼိုင်ႈလၢတ်ႈဝႃႈ တႄႇဢဝ်လိူၼ်ထီႉ 4 ဝၼ်းထီႉ 4 ၼၼ်ႉမႃးၼႆႉ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်လူင်းယွၼ်းၵဵပ်းၽိုၼ်မိူၼ် သဵၼ်ႈမၢႆႁူဝ်ႁိူၼ်း တီႈၽူႈၵွၼ်းပွၵ်ႉလႄႈ ၽူႈၵွၼ်းၼႃႈလိၼ်ဢွၼ်ႇၶဝ်ၼၼ်ႉသေ ၵူၼ်းပိုၼ်ႉတီႈၶဝ် လႆႈမႆႈၸႂ် ၵူဝ်ၺႃးၵဵပ်းသိုၵ်းမႂ်ႇ ၵွပ်ႈသင်လႄႈ ၵဵဝ်ႇၶဝ်ၵဵပ်းၼႆၼၼ်ႉ ၵွပ်ႈပိူဝ်ႈဝႃႈ ဢမ်ႇႁႂ်ႈၵူၼ်းပိုၼ်ႉတီႈၶဝ် လႆႈႁူႉၸႅင်ႈလႅင်း ဝႃႈၼႆ။ ၵူဝ်းၵၢင်ႉၼႆႉ ဢၼ်ၶဝ်ယွၼ်းၽိုၼ်မိူၼ် ဝႂ်မုင်ႉႁေႃႁိူၼ်း တီႈပွၵ်ႉၼၼ်ႉ ဢမ်ႇၸႂ်ႈတူဝ်ၶဝ်ၵေႃႉမႃးယွၼ်း ပဵၼ်ၽူႈၵုမ်းၼႃႈလိၼ် လႄႈ ၽူႈၵွၼ်းပွၵ်ႉ မႃးယွၼ်းဢေႃႈ။ ပေႃးဢမ်ႇပၼ် ဢမ်ႇလႆႈယူႇၼႆၶႃႈဝႃႈ။ ၼႂ်းဝၢၼ်ႈမၢင်ႁိူၼ်း ယင်းဢမ်ႇမီးဝႂ်မုင်ႉႁေႃႁိူၼ်း ဢိင်ထွင်ႇၸူႉၸေႇယႃႇ လူးၵွၼ်ႇ ၶဝ်ႁႂ်ႈၶိုၼ်းၵႂႃႇဢဝ်ဢေႃႈ။ ၸိူဝ်းၶဝ်တေႁဵတ်းႁိုဝ်ၵေႃႈဢမ်ႇႁူႉ တီႈလႃႈသဵဝ်ႈၼႆႉၵေႃႈ ၶဝ်သမ်ႉပေႃးတေထွႆထွၼ်ပၼ်ယဝ်ႉ။ သင်ဝႃႈ ၶဝ်ယူႇတီႈလႃႈသဵဝ်ႈၼႆႉၵေႃႈ တင်းဝႃႈမဵဝ်းၼိုင်ႈၶႃႈ မႆႈၸႂ်ဝႃႈ ၶဝ်တေၵဵပ်းသိုၵ်းၼၼ်ႉၵူၺ်း မိူဝ်ႈလဵဝ်ၼႆႉ ၵွပ်ႈၼၼ်လႄႈ ၶႃႈလွမ်မႆႈၸႂ်ဝႃႈ ၶဝ်တေၵဵပ်းဝႂ်ၽိုၼ်မိူၼ် ဢိင်ထွင်ႇၸူႉသေ ၵဵပ်းႁွင်ႉဢဝ်ၵူၼ်းၵႂႃႇႁဵတ်းသိုၵ်းၼၼ်ႉၵူၺ်းဢေႃႈ လၢတ်ႈၼႄၼင်ႇၼႆ။ ဢၼ်မီးၶၢဝ်ႇငၢဝ်းဢွၵ်ႇမႃးဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA တေဢဝ်ဝဵင်းလူင်လႃႈသဵဝ်ႈ မွပ်ႈပၼ်ၶိုၼ်းတီႈၶွင်ႇသီႇသိုၵ်းမၢၼ်ႈ ၼႂ်းလိူၼ်ထီႉ 4 21 ဝၼ်း ဝႃႈၼႆသေတႃႉ လွင်ႈဝႃႈ တေႁဵတ်းသၢင်ႈၵႂႃႇၸိူင်ႉႁိုဝ်ၼႆၼၼ်ႉ ၽၢႆႇသိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ MNDAA ၶဝ်ၵေႃႈ ဢမ်ႇပႆႇမီးၶေႃႈပိုၼ်ၽၢဝ်ႇ ဢွၵ်ႇဝႆႉပဵၼ်တၢင်းၵၢၼ်ၼင်ႇၵဝ်ႇဝႃႈၼႆ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ၵေႃႈဢၼ်ၼႆႉၵေႃႈ ဢမ်ႇမီးလွင်ႈတႅတ်ႈတေႃးၶႃႈၼႃႇ ဢၼ်ၼႆႉ ဢမ်ႇမီးလွင်ႈတႅတ်ႈတေႃး။ ၵူၺ်းၵႃႈဝႃႈ ဢၼ်တီႈဝႃႈတေထွႆ ဢၼ်ဝႃႈၼၼ်ႉ သင်ဝႃႈထွႆၵေႃႈ သိုၵ်းမၢၼ်ႈၼႆႉ ဢမ်ႇၶဝ်ႈလႆႈၶႃႈ ဝဵင်းလႃႈသဵဝ်ႈ။ သင်ဝႃႈၶဝ်ႈၵႂႃႇလႆႈၼႆၵေႃႈ တေယူႇႁူမ်ႈၵၼ်တင်းသိုၵ်းဝႃႉ UWSA ၶႃႈၼႃႇ။ ဢၼ်ၼႆႉၵေႃႈ ပႂ်ႉတူၺ်းထႅင်ႈ။ ၵူၺ်းၵႃႈ ၼႂ်းၸုမ်းၶူဝ်းၶဵဝ်ၼႆႉ ပွတ်းၼမ်ႉပွင်ႈၼႆႉ ပေႉၵိၼ်ၵူၼ်းမိူင်းထူၼ်ႈဢေႃႈၶႃႈ။ ႁိူၼ်းၵူၼ်းမိူင်း ပွတ်းၼမ်ႉပွင်ႈ ၼႂ်းၸႄႈဝဵင်းလႃႈသဵဝ်ႈ မၢင်တီႈၼၼ်ႉၼႆႉ ႁၢမ်းၼမ်ၼႃႇယဝ်ႉၶႃႈ။ ဢၼ်ၼႆႉၶႃႈၼႃႇ ၵွပ်ႈၼႆဝႃႈ လုၵ်ႉၶဝ်ႈၵႂႃႇမိူင်းထႆး လုၵ်ႉၶဝ်ႈယူႇၼႂ်းၸုမ်းသိုၵ်းၶူဝ်းလၢႆး ၼႆ ဢၼ်ၼႆႉ ၵမ်ႈပႃႈၼမ်ၶႃႈ။ မိူဝ်ႈလဵဝ် ဢၼ်တေႁၢမ်းထႅင်ႈၵေႃႈ ၼႂ်းၸႄႈဝဵင်းၼမ်ႉလၼ်ႈ ဢၼ်ဢမ်ႇမီးပီႈၼွင်ႉ ၽူႈယႂ်ႇၵူၼ်းလူင် ၼႂ်းၸုမ်းသိုၵ်းၶူဝ်းၶဵဝ်ၼၼ်ႉ ၶဝ်ဝိပ်ႇငႅၼ်း ပေႃးမီးလုၵ်ႈၸၢႆးသွင်ၵေႃႉ ဢသၢၵ်ႈလဵၵ်ႉ ဢသၢၵ်ႈယႂ်ႇ တေလႆႈၵႂႃႇပၼ်ၶဝ်ၼိုင်ႈၵေႃႉ ႁဵတ်းၼႆလႄႈ ၼႂ်းၸႄႈဝဵင်းၼမ်ႉလၼ်ႈၼႆႉၵေႃႈ ပဵၼ်ဢၼ်ယူႇယၢပ်ႇ တႄႉတႄႉဝႃႈၶႃႈ ၼႂ်းဝၼ်းမိူဝ်ႈလဵဝ်ၼႆႉၼႃႇ။ ဢၼ်ၼႆႉၵေႃႈ ၽၢၵ်ႇဝႆႉႁႂ်ႈဝူၼ်ႉ ႁႂ်ႈၸဵၼ်းၸႃးၵၼ်ၼႆ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။